သိုၵ်းမၢၼ်ႈၼႆႉ ၼႄၶေႃႈဢၢင်ႈဝႃႈ ၽွၼ်းၵၢၼ်ပၢင်လိူၵ်ႈတင်ႈ ဢမ်ႇမီးလွင်ႈၽဵင်ႇပဵင်းၼႆသေ ယိုတ်းဢႃႇၼႃႇဝၢၼ်ႈမိူင်းမႃး ၶၢဝ်းတၢင်းလႆႈ 11 လိူၼ်။ ၵူၼ်းမိူင်းႁူမ်ႈတုမ် ဢၼ်လႆႈႁူႉၼမ်ႉလႅမ်ႉ လွင်ႈသိုၵ်းယိုတ်းမိူင်းမႃး ပၢၼ်သိုပ်ႇပၢၼ်ၼႆႉ ဢမ်ႇၽွမ်ႉ ဢမ်ႇလႆႈၸႂ် ပိူင်ၸဝ်ႈဢႃႇၼႃႇ ၽွင်းငမ်းမိူင်းယဝ်ႉလႄႈ ၽွမ်ႉၵၼ်သၢမ်ၶတ်း ၼႄၵၢင်ၸႂ်မႃးႁၢဝ်ႈႁႅင်း။ ပၢင်ၼႄၵၢင်ၸႂ်ၵမ်းၼႆႉ ဢၼ်လီဢၢမ်းဢၼ်ၼိုင်ႈၼႆႉပဵၼ် ၵူၼ်းၼုမ်ႇသႅၼ်းပၢၼ်မႂ်ႇ ဢၼ်ၵိူတ်ႇၽွင်းပီႁူဝ်ပၢၵ်ႇ 21 ဢၼ်မီးၸိုဝ်ႈဝႃႈ Generation Z ၼႆႉ ဢွၼ်ႁူဝ်တူင်ႉၼိုင်မႃး။ သၢမ်ၶတ်းသိုၵ်းမၢၼ်ႈမႃး တေႃႇထိုင်ယၢမ်းလဵဝ် ၸမ်ပီယဝ်ႉၵေႃႈ ပႆႇလူတ်းယွၼ်ႇထွႆထွၼ်။ သိုၵ်းမၢၼ်ႈလဵၼ်ႈလၢႆးလႂ်မႃးၵေႃႈ ၵူၼ်းၼုမ်ႇ Generation Z တိုၼ်းမီးလၢႆးၵႄႈၶႆသေ သၢမ်ၶတ်းတေႃႇသူႈမႃးတႃႇသေႇ။ ယွၼ်ႉပိူဝ်ႈသိုၵ်းမၢၼ်ႈ ၸႂ်ႉႁႅင်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းသေ ၵႄႈၶႆပၼ်ႁႃတေႃႇ ၵူၼ်းၼုမ်ႇသႅၼ်းပၢၼ်မႂ်ႇ Generation Z မႃးလႄႈ ၵူၼ်းၼုမ်ႇၵမ်ႈၽွင်ႈ ၺႃးတီႉၺွပ်းယဵတ်ႈၶွၵ်ႈ၊ ၵမ်ႈၽွင်ႈၺႃးပိုၼ်ၽၢဝ်ႇဢဝ်လိူင်ႈ လူၺ်ႈမၢႆမီႈ 505၊ ၵမ်ႈၽွင်ႈၺႃးၸွမ်းလမ်းတီႈ၊ ၵမ်ႈၽွင်ႈၺႃးပိုတ်းယိုဝ်းပေႃႉထုပ်ႉၶႃႈႁႅမ်တၢႆ ၽွင်းပၢင်ၼႄၵၢင်ၸႂ်၊ ၵမ်ႈၽွင်ႈၺႃးတီႉလူၺ်ႈဢမ်ႇမီးလွင်ႈမီးတၢင်း တီႉဢဝ်ၵႂႃႇ ၽွင်းယူႇၼႂ်းပွၵ်ႉၼႂ်းယွမ်ႇ ၽွင်းတိုၵ်ႉမီးၵၢင်တၢင်း၊ ၵမ်ႈၽွင်ႈၺႃးၶဝ်ႈတီႉထိုင်ၼႂ်းႁိူၼ်း ၸိူဝ်းၶဝ်တေႃႇထိုင်ယၢမ်းလဵဝ် တၢႆႁိုဝ်လိပ်းႁိုဝ်ဢမ်ႇႁူႉ။ ၵူၼ်းၼုမ်ႇသႅၼ်းပၢၼ်မႂ်ႇ ၸိူဝ်းမီးယိူင်းဢၢၼ်းယိူင်းမၢႆသုင် ၸိူဝ်းပႆႇထုၵ်ႇတီႉၵေႃႈ ဢမ်ႇယွမ်းပၼ်သိုၵ်းမၢၼ်ႈတီႉသေ ငိူင်ႉဝႄႈယူႇသဝ်းဝႆႉတီႈလွတ်ႈၽေး သိုပ်ႇတေႃႇသူႈသိုၵ်းမၢၼ်ႈဝႆႉလူၺ်ႈလၢႆးၽႂ်မၼ်း။ ၵမ်ႈၽွင်ႈၶဝ်ႈထိူၼ်ႇၽိုၵ်းၵၢၼ်သိုၵ်းသေ ပေႃးလႆႈတိုဝ်ႉတၢင်းၵေႃႈ ၶိုၼ်းပိုတ်းယိုဝ်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ပႆႇယဵၼ်ပႆႇထၢတ်ႇတေႃႇထိုင်ယၢမ်းလဵဝ်။ ၵူၼ်းၼုမ်ႇၸိူဝ်းဢမ်ႇယွမ်းပၼ်သိုၵ်းမၢၼ်ႈတီႉသေ သိုပ်ႇတေႃႇသူႈသိုၵ်းမၢၼ်ႈယူႇတေႃႇထိုင်ယၢမ်းလဵဝ်ၼႆႉ ပႃးတင်းယိင်းသၢဝ်ဢွၼ်ႇ ၵူၼ်းမိူင်းတႆးၵေႃႉၼိုင်ႈ ၸိုဝ်ႈႁွင်ႉ ယိင်းၼွင်ႉၼွင်ႉ ဢႃႇယု 20 ပီ။ မၼ်းၼၢင်းၵေႃႈ ဢမ်ႇယွမ်းပၼ်သိုၵ်းမၢၼ်ႈတီႉၺွပ်း ၸွမ်းလူၺ်ႈလွင်ႈယုမ်ႇယမ်ၸဝ်ႈၵဝ်ႇသေ ၽၢတ်ႇယၢၼ်ႁိူၼ်းယေး ပေႃႈမႄႈပီႈၼွင်ႉ တီႈဢၼ်မၼ်းၼၢင်းႁၵ်ႉသေ ႁွတ်ႈထိုင်ဝႆႉတီႈ ၼႃႈလိၼ်ဢၼ်လွတ်ႈၽေးတီႈၼိုင်ႈ သိုပ်ႇႁဵတ်းၵၢၼ်သိုဝ်ႇၶၢဝ်ႇမၼ်းၼၢင်းဝႆႉယူႇ။ ယွၼ်းတွင်ႈထၢမ်ငဝ်းလၢႆးၼႂ်းပိုၼ်ႉတီႈဢိတ်းၼိုင်ႈၶႃႈ။ ၶႃႈ လႆႈငိၼ်းၶၢဝ်ႇဝႃႈ ၼႂ်းဝဵင်းလူင်ၸွၵ်ႇၼႆႉ ပေႃးဝႃႈဢွၵ်ႇၵႂႃႇတၢင်းၼွၵ်ႈၼႆၵေႃႈ ၵႂႃႇၵၢတ်ႇၵႂႃႇသႃႇ။ မၼ်းၼၢင်းယုမ်ႇယမ်ဝႃႈ တေယိပ်းၵွင်ႈၵၢင်ႇၽၢႆႇၼိုင်ႈ ယိပ်းၵမ်ၸိုမ်းၽၢႆႇၼိုင်ႈသေ တေတေႃႇသူႈၸဝ်ႈဢႃႇၼႃႇသိုၵ်းၵႂႃႇ တေႃႇပေႃးမူၺ်ႉလႆႈ တင်းငဝ်ႈတင်းႁၢၵ်ႈ ဝႃႈၼႆ။ လွင်ႈတၢင်းၸၢတ်ႈပၢၼ်မၼ်းၼၢင်းလႆႈတေႃႇသူႈသိုၵ်းမၢၼ်ႈမႃးၼၼ်ႉ ၼၢင်းယေးႁွမ် လႆႈႁူပ်ႉထူပ်းတွင်ႈထၢမ်ဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈၼွင်ႉ။ ၶႃႈ ပီႈႁွမ်။ လႆႈငိၼ်းဝႃႈ ၼွင်ႉၺႃးသိုၵ်းမၢၼ်ႈပိုၼ်ၽၢဝ်ႇဢဝ်လိူင်ႈလူၺ်ႈမၢႆမီႈ 505 ၼႆ။ ၼၢင်းယိင်းတႆးၵေႃႉလဵၵ်ႉလဵၵ်ႉဢွၼ်ႇၵေႃႉၼိုင်ႈၼႆႉ ႁဵတ်းႁိုဝ်လႄႈ သိုၵ်းမၢၼ်ႈသမ်ႉပေႃးလႆႈၾၢင်ႉမႅၼ်ႈတူၵ်းၸႂ်ၵူဝ်ႁႄ ထိုင်တီႈလႆႈပိုၼ်ၽၢဝ်ႇဢဝ်လိူင်ႈလႃႇၼွင်ႉ။ ဢေႃႈၶႃႈ ၽိူဝ်ႇၵၢၼ်ၼႄၵၢင်ၸႂ်ၼႆႉ ႁၢဝ်ႈႁႅင်းမႃးၼၼ်ႉ ၼွင်ႉႁၼ်တေလႆႈၶူၺ်ႇၺႃးၶႅပ်းႁၢင်ႈ မိူဝ်ႈၶဝ်ပေႃႉႁႅမ်ၵူၼ်းၼၼ်ႉလီလီ လႆႈပႃးၶႅပ်းႁၢင်ႈ လႆႈၵႂႃႇတင်ႈဝီႇတီႇဢူဝ်ႇ ဢၼ်ၼၼ်ႉၼၼ်ႉၵေႃႈ ဢၼ်ပဵၼ်ၸုမ်းသိုဝ်ႇၶၢဝ်ႇၼွၵ်ႈမိူင်းၶဝ် လၢႆလၢႆၸုမ်း တိတ်းမႃးႁႂ်ႈၶဝ်ဝႃႈ တေယွၼ်းၸႂ်ႉဝီႇတီႇဢူဝ်ႇဢၼ်ၼႆႉ တေယွၼ်းၸႂ်ႉၶႅပ်းႁၢင်ႈဢၼ်ၼႆႉ တီႈၶဝ်ၼႆႉ လႄႈၵေႃႈ ၶႅပ်းႁၢင်ႈဢၼ်ၼၼ်ႉ ဝီႇတီႇဢူဝ်ႇၼၼ်ႉ လႆႈမၼ်းပွၵ်ႈၵႂႃႇတႄႉတႄႉၼၼ်ႉၶႃႈၼေႃႈ။ လႄႈၵေႃႈ ၶဝ်ၵေႃႈတၢမ်းႁႃဝႃႈ ၵူၼ်းထၢႆႇမၼ်းပဵၼ်ၽႂ်ၼႆ ၶဝ်ၵေႃႈႁူႉၵႂႃႇဝႃႈပဵၼ်ၼွင်ႉ။ ပေႃးတေသွၼ်လႄႈဝႃႈ ၼႂ်းပိုၼ်ႉတီႈႁဝ်းၶႃႈၼႆႉ ၼၢင်းယိင်း ဢၼ်ပဵၼ်ၽူႈသိုဝ်ႇၶၢဝ်ႇ မၼ်းၵေႃႈမီးဢေႇၼၼ်ႉၶႃႈၼေႃႈ။ ပေႃးပႆတူၺ်းႁဵတ်းၼၼ်ၵေႃႈ မၼ်းၵေႃႈႁူႉလႆႈဝႃႈ ၽႂ်ပဵၼ်ၽႂ် ၽႂ်ႁဵတ်းႁၢင်ႈႁဵတ်းၼၼ်ၶႃႈ။ ဢေႃႈ ၼွင်ႉသမ်ႉႁဵတ်းႁိုဝ်ႁူႉလႃႇ ၺႃးဢဝ်လိူင်ႈ 505 ၼႆ။ ဢေႃႈ တႄႉၵေႃႈဝႃႈ ၶွင်မိူဝ်ႈၼၼ်ႉ လႅၼ်ႈဢိၼ်ႇထႃႇၼႅတ်ႉၵေႃႈဢမ်ႇမီးၶႃႈၼႃႇၼေႃႈ တီႈၼွင်ႉၶဝ်ယူႇၼႆႉ။ လႄႈၵေႃႈ ထီႇဝီႇၵေႃႈ တီႈၼွင်ႉၶဝ်သမ်ႉဢမ်ႇမီး ဢမ်ႇမီးဢၼ်ဝႃႈၼႆႉ ၼွင်ႉၶဝ်တိုၼ်းၸႂ်ႉ ပုတ်ႉတူဝ်ႁႂ်ႈပေႃးၶၢမ်ႈယၢဝ်းၵႂႃႇတီႈဝႃႈ MRTV ဝႃႈၸိူင်ႉၼႆ ပႃးၵႂႃႇၼႂ်းထီႇဝီႇတႄႉတႄႉယူႇၶႃႈ ဢမ်ႇပႃးႁႃႉၼႆတႄႉၵေႃႈ ဢမ်ႇႁူႉလီလီ ၵူၺ်းတႄႉဝႃႈ ပေႃးတေသွၼ်တူၺ်းဢၼ်တႄႉၵေႃႈ ၶဝ်သိုပ်ႇမႃးလၢတ်ႈတႄႉၵေႃႈဝႃႈ မၼ်းပႃးၵႂႃႇတီႈ ယဝတီႇၶဝ် ပိုၼ်ၽၢဝ်ႇမႃး ၼႂ်းဝၼ်းထီႉ 20 လႆႈပဵၼ် 22 ဢေႇပရႄႇၶႃႈ။ ၸွင်ႇၼွင်ႉတူၵ်းၸႂ်ၵူဝ်ႁႄယူႇႁႃႉ ၽိူဝ်ႇလႆႈငိၼ်းဝႃႈ ၺႃးဢဝ်လိူင်ႈၼႆၼၼ်ႉ။ ပေႃးတေလၢတ်ႈသိုဝ်ႈသိုဝ်ႈ မိူဝ်ႈတႄႇမၼ်းၼႆႉ ဢမ်ႇၵူဝ်ၶႃႈ။ ဢမ်ႇၵူဝ်ဢၼ်ဝႃႈၼႆႉ ယွၼ်ႉပိူဝ်ႈႁဝ်းၶႃႈ ဢမ်ႇလႆႈႁၼ်သိုဝ်ႈၼႃႈတၼ်းတႃဝႃႈၺႃး။ ထႅင်ႈလွင်ႈၼိုင်ႈၵေႃႈ ဢၼ်ဝႃႈၺႃး 505 ၼႆႉ မၼ်းၵေႃႈ ၶႂ်ႈၸႂ်ႈၵေႃႉမၼ်းၼေႃႈၶႃႈ တူင်ႇတၢင်ႇဢၼ်ႁဝ်းၶႃႈႁဵတ်းၵၢၼ်ဢဝ်လႆႈၼႆႉ။ ၵူၺ်းၵႃႈဝႃႈ ဝၢႆးႁႄ ၸုမ်း စကစ ၶဝ် ပဵၼ်ယႄးလႄႈ တင်ႈလုၵ်ႈသိုၵ်း မႃးတၢမ်းႁႃတီႈႁိူၼ်းၼၼ်ႉၼႆ တႄႉၵေႃႈ တူၵ်း ၸႂ်ၶႃႈတႄႉတႄႉဢေႃႈ။ ဢၼ်တူၵ်းၸႂ်ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈဝႃႈ ၵူဝ်ၸဝ်ႈၵဝ်ႇဢမ်ႇလွတ်ႈ၊ ၵူၺ်းၵႃႈဝႃႈ ၵူဝ်ၵူၼ်းႁိူၼ်း လႆႈမႆႈၸႂ်ယွၼ်ႉၸဝ်ႈၵဝ်ႇ ႁဵတ်းၼၼ်လႄႈၵေႃႈ တူၵ်းၸႂ်ၶႃႈတႄႉတႄႉဢေႃႈ။ ဢေႃႈ ပေႃးၼႆ ပဵၼ်ယွၼ်ႉၶႅပ်းႁၢင်ႈလႄႈ ဝီႇတီႇဢူဝ်ႇ ဢၼ်ၼွင်ႉထၢႆႇ ၽွင်းမိူဝ်ႈၶဝ်ပေႃႉၵူၼ်းမိူင်းၼၼ်ႉဝႆႉၼၼ်ႉၼေႃႈ၊ ဢၼ်ၼွင်ႉၶဝ်ႈပႃးတူင်ႉၼိုင် ၼႄၵၢင်ၸႂ်တႄႉ ဢမ်ႇၸႂ်ႈၼေႃႈ ပိူၼ်ႈၼႆတႄႉၼေႃႈ။ မိူဝ်ႈဢွၼ်တၢင်း မိူဝ်ႈငဝ်းလၢႆးပႆႇႁၢင်ႈႁၢႆႉထိုင်ၶႃႈၼႆတႄႉၵေႃႈ လိုဝ်းသေဢဝ်ၶၢဝ်ႇ လႄႈၵေႃႈ ထၢႆႇၶၢဝ်ႇမဵဝ်းလဵဝ်ၶႃႈၼေႃႈ၊ ႁႂ်ႈဝႃႈ တမ်တူဝ်ၸဝ်ႈၵဝ်ႇ ၶဝ်ႈပႃးၼႂ်းပၢင်ၼႄၵၢင်ၸႂ်တႄႉၵေႃႈ ဢမ်ႇမီး။ ၵူၺ်းၵႃႈဝႃႈ ႁဝ်းၶႃႈတေမီးၸုမ်းဢူၺ်းၵေႃႉၵၼ်လၢႆလၢႆၵေႃႉ ႁႂ်ႈႁူမ်ႈၵၼ်ႁဵတ်းဝႆႉ သပွတ်ႉတိမ်း တႃႇၼႃႈ တွႆႇထႅမ် ဢူၺ်းၵေႃႉႁဝ်းၶႃႈ ၼၼ်ႉၵေႃႈ ၵူၼ်းၼုမ်ႇ တီႈဢၼ်ႁူႉၸၵ်းၼႂ်းပၢင်ၼႄၵၢင်ၸႂ်ၸိူဝ်းၼၼ်ႉ လၢႆလၢႆၵေႃႉ လႆႈမၢတ်ႇၸဵပ်းယွၼ်ႉ ပႃႇၸိၼ်ႇ ဢၼ်သိုၵ်းမၢၼ်ႈၶဝ်ယိုဝ်း ယူတ်းယႃပၼ်ႁိုဝ် ၼၼ်ႉၵေႃႈ တွႆႇထႅမ် သူင်ႇမႅပ်ႉတူဝ်ၶဝ်ပၼ်ႁိုဝ် ၸိူဝ်းၼႆႉၼႆႉၵေႃႈ လႆႈႁဵတ်းမႃးယူႇၶႃႈ။ ဢေႃႈ ပွင်ႇဝႃႈ ၼွင်ႉၵႂႃႇၸွမ်းပိူၼ်ႈၵူႈဝၼ်းၼေႃႈ ဝၼ်းၼႆႉၼေႃႈ ၵႂႃႇဢဝ်ၶၢဝ်ႇၼၼ်ႉၼႃႇၼႃႇ ၸွင်ႇလႆႈလႅၼ်ႈပၢႆႈသိုၵ်းမၢၼ်ႈၼႄႇၼွင်ႉ။ ၶႂ်ႈၼပ်ႉပွၵ်ႈလႄႈၶႃႈ မၢင်ပွၵ်ႈၼႆႉၵေႃႈ ဢိုပ်းၶဝ်ႈဝၼ်း ဢိုပ်းၶဝ်ႈၶမ်ႈ ၸိူဝ်းၼႆႉၵေႃႈမီးၼႃႇၶႃႈၼေႃႈ။ ပေႃးဝႃႈဢဝ်ၶၢဝ်ႇၼႆၵေႃႈ လူဝ်ႇတၢင်ႇ လူဝ်ႇႁၢႆးငၢၼ်းၼေႃႈ ဝႃႈ လႆႈဢဝ်ၶၢဝ်ႇ လႆႈဢဝ်ၶႅပ်းႁၢင်ႈ လႄႈၵေႃႈ သူင်ႇပႆလႄႈၵေႃႈ သူင်ႇမႃးၶႃႈၼေႃႈ။ လႄႈၵေႃႈ တႃႇတေၶိုၼ်းပွၵ်ႈမႃးတီႈယူႇၵဝ်ႇၶိုၼ်းၵေႃႈ ၶိုၼ်းၵၢင်ပွၵ်ႈမႃးၵေႃႈ ပႆႇပဵၼ်ၼႆၼေႃႈ လၢႆးၸိူင်ႉၼၼ်ၵေႃႈ ယၢမ်ႈထူပ်းမႃးၼႃႇၶႃႈၼေႃႈ။ လႄႈၵေႃႈ ဢူဝ်ႇၶေႇ သူင်ႇဝႆႉ ၵႂႃႇယူႇဝႆႉတီႈဢၼ်လၢတ်ႈၽေးႁႂ်ႈၵွၼ်ႇ လႄႈၵေႃႈ ပေႃးဝႃႈငဝ်းလၢႆးလီ တၢင်ႇလႆႈဢွၵ်ႇမႃးႁႂ်ႈၵေႃႈ မိူဝ်းၶိုၼ်းတီႈယူႇၵဝ်ႇ ၸိူင်ႉၼႆၵေႃႈ လႆႈမီးမႃးဢေႃႈ။ ၽွင်းပၢင်ၼႄၵၢင်ၸႂ်ၼၼ်ႉ ဢၼ်လီတူၵ်းၸႂ်ႁေၼႆ ဢၼ်ၼွင်ႉလႆႈလႅၼ်ႈပၢႆႈဝႃႈ ဢၼ်လႆႈတူၵ်းၸႂ် ဢၼ်လႆႈၵူဝ်ႁေ ဢၼ်တေပဵၼ်မၢႆတွင်းတွၼ်ႈတႃႇၼွင်ႉၼၼ်ႉ ၸွင်ႇမီးၼႄႇ။ ပေႃးမီးၼႆ ပဵၼ်သင်ၽွင်ႈလႃႇ ၼွင်ႉလၢတ်ႈၼႄတူၺ်းၽွင်ႈလူး။ တီႈပွၵ်ႈၼၼ်ႉၼႆႉ ၺႃးမႄႈယူႇပုင်ႇၶဝ်ၶႃႈ။ ၺႃးမႄႈယူႇပုင်ႇၶဝ်ၼႆႉ သွင်လုၵ်ႈ တႄႇၶဝ်ႁိမ်း ဢၼ်ႁဝ်းတိုၵ်ႉဢဝ် တိုၵ်ႉထၢႆႇၶႅပ်းႁၢင်ႈမၼ်းယူႇလီလီႁႂ်ႈၵေႃႈ ၵူၼ်းၼႆႉၸုၵ်းမဝ်းဢႃႈ ပႅတ်ႈၶႃႈ။ လႄႈၵေႃႈ ဝၼ်းၼၼ်ႉတင်းဝၼ်းၼႆႉ ၼႃႈၼႆႉၵေႃႈ တူၺ်းၼႃႈၸဝ်ႈၵဝ်ႇ ၵမ်းလႂ်ဝႃႈ ႁၼ်ၵႆႇႁႂ်ႈၼၼ်ႉတႄႉ ထၢင်ႇၸႂ်ၼႆႉ တူၵ်းၵႂႃႇၵမ်းလဵဝ်ၶႃႈ။ တီႈလီၶိုၼ်းႁူႉႁႃႉၼႆႉ မၼ်းၵေႃႈ ၸုမ်းၵျၢမ်းမႃးယဝ်ႉၶႃႈ ၶႃႈၼေႃႈ။ ၸွင်ႇၵိုင်ႇလိၼ်ၸုမ်းထိုင်ၶႃႈၼႃႇယူႇၶႃႈ တႃႇလႆႈၶႅပ်းႁၢင်ႈၼႆႉၵူၺ်းၼႆ ဝူၼ်ႉလႆႈမႃးလၢႆလၢႆမဵဝ်းႁႂ်ႈၼၼ်ႉၶႃႈ။ တႄႉဝႃႈ ၽိူဝ်ႇထိုင်ႁူဝ်ၶမ်ႈမႃးၼႃႇၵေႃႈ ၶိုၼ်းလီၶိုၼ်း ဢၼ်သႅပ်ႇၸိူင်ႉၼၼ်ၵေႃႈ ယွမ်းဢွၼ်ႇဢဵၼ်ၼႆၵေႃႈ ၽိူဝ်ႇထိုင်မိူဝ်ႈလႅင်းထႅင်ႈဝၼ်းၵေႃႈ တိုၵ်ႉၵႂႃႇၸွမ်းဢဝ်ၶၢဝ်ႇထႅင်ႈႁႂ်ႈၼၼ်ႉၼႃႇၶႃႈ။ ဢူဝ်ႈ ၺႃးပဵၼ်ထၢၼ်ႇၼၼ်ႉ တၢင်ႇဝၼ်းၵေႃႈ ႁမ်ႉသိုပ်ႇၵႂႃႇၸွမ်းပိူၼ်ႈထႅင်ႈဢေႃႈၼေႃႈ။ ဢီႈသင်ႁမ်ႉႁဵတ်းႁႂ်ႈပဵၼ်ႁႅင်းၸႂ်ႁတ်းႁၢၼ် တွၼ်ႈတႃႇၼွင်ႉ တႃႇဢွၵ်ႇၵႂႃႇၶဵင်ႇတႃႉသိုၵ်းမၢၼ်ႈမိူၵ်ႈမႂ်ႈၸိူဝ်းၼၼ်ႉလႃႇႁမ်ႉ။ တေႃႈၼင်ႇပိူၼ်ႈၵေႃႈ ဢွၵ်ႇၼႄသၢၼ်ၶတ်းၵူႈဝၼ်းယူႇ ႁဝ်းၵေႃႈ လူဝ်ႇၵႂႃႇဢဝ်ၶၢဝ်ႇတီႈၶဝ် ၶတ်းၸႂ်တူင်ႉၼိုင်သၢၼ်ၶတ်းၼၼ်ႉၵေႃႈ ႁႅင်းလႄႈ ႁဝ်းတေပဵၼ်လႆႈၼႃႇၶႃႈ။ ၵွပ်ႈၼၼ်လႄႈ တႄႇၸဵမ်မိူဝ်ႈ ၾႅပ်ႉဝႃႇရီႇ 7 ဝၼ်း ဢၼ်ၶဝ်တႄႇၼႄၵၢင်ၸႂ်ၼႂ်းမိူင်း တေႃႇထိုင် ၶၢဝ်းလိူၼ်ပၢႆၼၼ်ႉၶႃႈၼေႃႈ ပႆၸွမ်းၶဝ်ၵူႈဝၼ်း လႄႈၵေႃႈ ၶႃၼႆႉပေႃးၵႆႈ ၼၼ်ႉၵေႃႈ ၶႃၼႆႉပေႃးၸဵပ်း ပေႃးၶတ်းလူင်းမႃး ပေႃးပႅၼ်ႇမႃး မႃးလုၵ်ႉယႃတႃယႃၵေႃႈ ဢူဝ်ႇၶေႇ ထႅင်ႈဝၼ်းၵေႃႈ ၶိုၼ်းၵႂႃႇၶဝ် ထုၵ်ႇလီထၢႆႇဝီႇတီႇဢူဝ်ႇၵေႃႈထၢႆႇ ထုၵ်ႇလီထၢႆႇၶႅပ်းႁၢင်ႈၵေႃႈထၢႆႇ ၼၼ်ႉၵေႃႈ ထုၵ်ႇလီႁဵတ်းဝီႇတီႇဢူဝ်ႇႁႂ်ႈလၢႆႉၶိုၼ်ႈၵမ်းလဵဝ်ၵေႃႈ ႁဵတ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈ ၵႂႃႇၵူႈဝၼ်း တူင်ႉၼိုင်ၵူႈဝၼ်း ႁဵတ်းၼၼ်လႄႈၵေႃႈ မၼ်းပဵၼ်တီႈဢၼ်ပိူၼ်ႈတႅင်းတႃမႃး လႄႈၵေႃႈ ပဵၼ်တီႈပိူၼ်ႈ ၽၢင်ႉသတိတူၺ်းမႅၼ်ႈ။ ၵွပ်ႈၼၼ် တေလႆႈဝႃႈ လွင်ႈမၢႆတွင်းၵေႃႈ မီးတင်းၼမ်၊ လွင်ႈၸဵပ်းၸႂ်ၵေႃႈ မီးတင်းၼမ်ၶႃႈ တီႈၼႂ်းပၢင်လုၵ်ႉၽိုၼ်ႉ ပၢင်ၼႂ်းၵၢင်သၢၼ်ၶတ်းၸႂ်ဢၼ်ၼၼ်ႉ။ ယိူင်းဢၢၼ်းလႄႈ လွင်ႈမုင်ႈမွင်းၼိူဝ်ၼႃႈၵၢၼ်ၽူႈသိုဝ်ႇၶၢဝ်ႇၼွင်ႉ သမ်ႉမီးၸိူင်ႉႁိုဝ်လႃႇ ထိုင်တီႈၼွင်ႉပေႃးလႆႈၵႂႃႇဢဝ်ၶၢဝ်ႇၼႂ်းၵႄႈသိုၵ်းမၢၼ်ႈ လိုပ်ႈလမ်းၵူႈဝၼ်းၵူႈဝၼ်း ႁဵတ်းၼၼ်ၼၼ်ႉ။ ႁဝ်းၶႃႈၵေႃႈမီးယိူင်းဢၢၼ်းဢၼ်ဝႃႈ ၵူၼ်းမိူင်းႁဝ်းၶႃႈလႄႈ ၵူၼ်းၼုမ်ႇႁဝ်းၶႃႈၼႆႉ ၶတ်းၸႂ်တူင်ႉတိုၼ်ႇ သၢၼ်ၶတ်းသိုၵ်းဢႃႇၼႃႇၵႃႈႁိုဝ် ၸဝ်ႈဢႃႇၼႃႇၵႃႈႁိုဝ်ၼႆႉ ၶႂ်ႈႁႂ်ႈၵူၼ်းမိူင်းႁူႉ ၶႂ်ႈႁႂ်ႈၵူၼ်းၵမ်ႉတၢင်းၵမ်ႇၽႃႇႁူႉ လႄႈၵေႃႈ လွင်ႈၵူၼ်းၼုမ်ႇၼႂ်းမိူင်းႁဝ်းၶႃႈ မိူၼ်ၸိူင်ႉၼႂ်းၼႃႈတီႈႁဝ်းၶႃႈ ဢၼ်ႁဝ်းၶႃႈယူႇဝႆႉၼၼ်ႉၶႃႈၼႃႇၼေႃႈ ၽွမ်ႉၵၼ်သၢၼ်ၶတ်းၸဝ်ႈဢႃႇၼႃႇၵႃႈႁိုဝ်ၼႆၵေႃႈ ၶႂ်ႈႁႂ်ႈၵူၼ်းတၢင်ႇတီႈႁူႉၸွမ်း ၶႂ်ႈႁႂ်ႈဝႃႈ ၶဝ်မိူင်းၶဝ်ၼႆႉ ယဵၼ်ဝႆႉယူႇၼႆ ၶႂ်ႈႁႂ်ႈပဵၼ် လႄႈၵေႃႈ လီဝႃႈဢမ်ႇလီပဵၼ် မိူဝ်ႈၽွင်းၶဝ်ယႃႉ မိူဝ်ႈၽွင်းၶဝ်ၼႄၵၢင်ၸႂ်ယူႇၼၼ်ႉ သိုၵ်းမၢၼ်ႈၶဝ် ၼၼ်ႉၵေႃႈ လုၵ်ႈၼွင်ႉပွင်ပၢႆးသိုၵ်းဢႃႇၼႃႇၶဝ် တေမႃးႁဵတ်းပူၼ်ႉပႅၼ်ႁၢင်ႈဢႃႇၼႃႇၵေႃႈ တေမႃးယႃႉႁၢင်ႈဢႃႇၼႆ ပွင်ပဵၼ်ၵႂႃႇႁေ လၵ်းၶၢဝ်ႇၵေႃႈမီး ပုၼ်ႈတႃႇတေပိုၼ်ၽႄႈႁႂ်ႈ တင်းမိူင်းႁူႉလွင်ႈဢၼ်ပိူင်ပဵၼ်ၵႂႃႇၵေႃႈမီးၼႆ ဢၼ်တေလိၵ်ႈၼႃႇ ဢၼ်တေ ဢမ်ႇလႆႈၸွမ်းလွင်ႈသၢင်ႇထုၵ်ႇ ဢမ်ႇၸွမ်းတြႃးလႆႈၼႆ မၼ်းၵေႃႈတေပဵၼ်ၵူၼ်းၼိုင်ႈၼႂ်းၵၢင်ၸႂ်ၸိူဝ်းၼၼ်ႉၵူၺ်းၼၼ်ႉၶႃႈၼေႃႈ။ ၵေႃႈ ဢဝ်ဝူၼ်ႉႁၼ်ထိုင်ၸိူဝ်းၼၼ်ႉႁေ ပဵၼ်လႆႈၵႃႈႁိုဝ်ၵေႃႈၵႂႃႇ ဢမ်ႇပဵၼ်လႆႈၵေႃႈၵႂႃႇ မိူဝ်ႈၶဝ်ၶိုၼ်းပွၵ်ႈမိူဝ်းၶိုၼ်း ႁဝ်းၶႃႈၵေႃႈၸင်ႇပႆၶိုၼ်းပွၵ်ႈမႃးၶိုၼ်း ႁဝ်းၶိုၼ်းၼႆၼႃႇ။ ၽွင်းၼွင်ႉၵႂႃႇဢဝ်ၶၢဝ်ႇၼၼ်ႉ သိုၵ်းမၢၼ်ႈၶဝ် လမ်းလိုပ်ႈပေႃႉထုပ်ႉၵူၼ်းမိူင်း ၼႄၵၢင်ၸႂ်ၵူၺ်းႁႃႉ။ ပေႃးပဵၼ်သိုဝ်ႇၶၢဝ်ႇၼႆ ၸွင်ႇၶဝ်လိုပ်ႈလမ်းႁဵတ်းႁၢႆႉယူႇႁႃႉ။ ႁဵတ်းသင်လႄႈဝႃႈၼၼ်ၼႆ ၽွင်းၼၼ်ႉၼၼ်ႉ လႆႈဝႃႈၶဝ်ၵေႃႈ ဢမ်ႇပႆႇမိူၵ်ႈႁႅင်းမိူၼ်တေႃႈလဵဝ်ၼၼ်ႉၼႃႇၼေႃႈ။ ၵူၼ်းတီႈၼႆႈ ပဵၼ်ၸွင်ႇလဵဝ်ၶႃႈ။ ႁဝ်းၶႃႈ မၼ်းတေပဵၼ်သင်ၵႃႈ တပႆးသိုၵ်းၸွမ်းၶႃႈၼႃႇၼေႃႈ။ တေပဵၼ်တၢမ်းၶမ်ႈ မွၵ်ႈ 4 မူင်းၼႆၶႃႈ။ ပၼ်ႇၼႂ်းမႅင်းလၢၼ်ႉၸိူဝ်းၼၼ်ႉၼႃႇၶႃႈၼေႃႈ။ လႄႈၵေႃႈ မိူဝ်ႈၽွင်းၼၼ်ႉၼႃႇ ၵႃးယႄးလႄႈ ၵႃးသိုၵ်းၼႆႉ လမ်းမႃးတၢင်းလင်ၶႃႈ။ လမ်းမႃးတၢင်းလင်ႁႂ်ႈ ဢဝ်ၵႃးႁႂ်ႈ ၽႃႇသင်ႁႂ်ႈလူမ်ႉ ၽိူဝ်ႇလူမ်ႉမႃးၶိုၼ်းယိုဝ်းယူႇၼေႃႈ ၵႃးႁႂ်ႈယိုဝ်းၶႃႈၼႃႇ။ ဢဝ်လွၵ်ႇပၢၼ်ၸိၼ်ႁႂ်ႈယိုဝ်း။ မိူဝ်ႈၼွင်ႉႁၼ်ၼင်ႇၼၼ်ၼၼ်ႉၶႃႈ လုၵ်ႉၶိုၼ်းၼႆႉ လုၵ်ႉ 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 ႁႂ်ႈၵေႃႈ ၼွင်ႉၼႆႉ ႁႂ်ႈၵူၼ်းၶွင်ၼွင်ႉၶီႇတၢင်းလင်ၶႃႈၼေႃႈ ႁႂ်ႈၵူၼ်းၼၼ်ႉ ႁူဝ်သင်ၼႆႉ ပိၼ်ႇႁူဝ်သင်ၼႆႉၶိုၼ်းၼႆၵေႃႈ ၵႂႃႇထႆႇၺႃးမိူဝ်ႈၶဝ်တိုၵ်ႉယူႇၼႂ်းၵႃးႁႂ်ႈယိုဝ်းၼၼ်ႉၶႃႈ။ ထႆႇႁူပ်ႉဢၼ်ၼၼ်ႉလႆႈလီလီငၢမ်းငၢမ်း လႄႈၵေႃႈ ၽိူဝ်ႇဝႃႈထႆႇလႆႈၼႆၵေႃႈ ႁဝ်းၶႃႈၶိုၼ်းၶီႇသင်ၼႆ ႁဝ်းဢၶႃႇမႃးၼႆႉ ၶဝ်ႁၼ်ၼိုင်ႈၶႃႈၼႃႇ ၶၼ်ၼွင်ႉၼိုင်ႈဝႆႉသိုဝ်ႈ ပရႅတ်ႉ ပရႅတ်ႉၼႆႉ တႅမ်ႈဝႆႉတူဝ်လိၵ်ႈလူင်ယႂ်ႇယႂ်ႇဢေႃႈ ႁႂ်ႈၵေႃႈတိုၵ်ႉလမ်းယိုဝ်း ပရႅတ်ႉၼႆႉဢေႃႈ။ ဢလူဝ်း ၸွင်ႇၶဝ်ယိုဝ်းၺႃးၼွင်ႉၼႄႇ။ ၼႃႇ လႆႈၵေႃႈလႆႈတိူဝ်ႉသိတ်ႉၶႃႈ ၵူၺ်းၵႃႈဝႃႈ သိူဝ်ႈၼႆႉမၼ်းၵေႃႈၼႃၼၼ်ႉၶႃႈၼႃႇၼေႃႈ မၼ်းပဵၼ်သိူဝ်ႈပရႅတ်ႉၼၼ်ႉၼႄႇ မၼ်းၵေႃႈၶႂ်ႈၼႃဢိတ်းၼိုင်ႈ မၼ်းႁႂ်ႈမၼ်းၸဵပ်းႁႅင်းႁႅင်းလႄႈ မၼ်းၵေႃႈဢမ်ႇပေႃးၸဵပ်းႁႅင်း။ ၽွင်းၺႃးယိုဝ်းၼၼ်ႉ ႁၢမ်ႈၼႂ်းၸႂ်ၼွင်ႉပဵၼ်ႁိုဝ်လႃႇ။ ယဝ်ႉၵေႃႈ ဝူၼ်ႉထိုင်ၸိူင်ႉႁိုဝ်ၵႂႃႇလႃႇ ၽွင်းၼွင်ႉၺႃးယိုဝ်းၼၼ်ႉ မိူၼ်ၸိူင်ႉဝႃႈ ၸွင်ႇလၢပ်ႇၵႂႃႇႁႃႉ ဢၼ်လွင်ႈလႆႈမႃးပဵၼ်ၽူႈသိုဝ်ႇၶၢဝ်ႇၵေႃႉၼိုင်ႈႁေၵေႃႈ လႆႈမႃးယၢပ်ႇၽိုတ်ႇၸိူင်ႉၼႆၼႄႇ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၸဵပ်းၸႂ်ၵႄႈၶႃႈၼႃႇ ႁဵတ်းသင်လႄႈ ၶဝ်မေႃလူလိၵ်ႈၶႃႈၼၼ်ႉၶႃႈၼႃႇၼေႃႈ။ ႁၼ်ဝႃႈတႅမ်ႈဝႆႉဝႃႈ ပရႅတ်ႉ ပဵၼ်မီႇတီႇယႃႇယူႇၼႆၵေႃႈ ႁဵတ်းသင်လႄႈ သမ်ႉတိုၵ်ႉယိုဝ်းၼၼ်ႉၶႃႈၼႃႇၼေႃႈ။ ၸႂ်လမ်ၵႄႈၶႃႈ။ ထႅင်ႈလွင်ႈၵေႃႈ မိူဝ်ႈယၢမ်းၼင်ႇၼၼ်ၼၼ်ႉၵေႃႈ ဢၢင်ႈလၢတ်ႈဢဝ်ၶႃႈဝႃႈ ယူႇတီႈၽူႈသိုဝ်ႇၶၢဝ်ႇၵေႃႉၼိုင်ႈ ၵေႃႈဢဝ်ၶၢဝ်ႇႁႂ်ႈၵေႃႉၺႃးၶဝ်ယိုဝ်းၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ပေႃးႁဝ်းၶႃႈ တႅမ်ႈတၢင်ႇၸိူင်ႉၼၼ်ၵေႃႈ တႃႇႁဝ်းၶႃႈ တႃႇၽူႈသိုဝ်ႇၶၢဝ်ႇတၢင်ႇၵေႃႉၵေႃႈလႄႈသင် ဢမ်ႇၼၼ်ၵေႃႈ တႃႇတူဝ်ႁဝ်းၼၼ်ႉၶႃႈၼႃႇၼေႃႈ တေလူင်းဢဝ်ၶၢဝ်ႇထႅင်ႈဝၼ်းမိူဝ်းၼႃႈၵေႃႈ ၵူဝ်ပဵၼ်လွင်ႈယၢပ်ႇထႅင်ႈၼႆၵေႃႈ ပွၵ်ႈၼႆႉၼႆႉ ၺႃးယိုဝ်းၼႆၵေႃႈ ဢမ်ႇႁတ်းလၢတ်ႈၶႃႈ။ ၵေႃႈမၼ်းၼေႃႈ မီးႁဝ်း တႆးၵေႃႉၼင်ႇၵၼ် ႁူႉၵၼ်ႁဵတ်းၼၼ်ၼႆၵေႃႈ ဢမ်ႇတၢင်ႇၼႂ်းသူဝ်ႇသျႄႇမီႇတီႇယႃႇလႄႈၵေႃႈ ဢမ်ႇလၢတ်ႈၽႂ်ႁႂ်ႈႁူႉဝႃႈ ၺႃးၼၼ်ႉၶႃႈၼႃႇၼေႃႈ။ ပေႃးတေဝႃႈတဵင် ပေႃးတေၶိုၼ်းဝူၼ်ႉတူၺ်းၼႆ မၼ်းမိူၼ်ၸိူင်ႉၼႂ်းၾၼ်လႄႈလႄႈၶႃႈ။ လွင်ႈတၢင်းၼႆႉ မၼ်းပဵၼ်ၵႂႃႇဝႆႉၼႃႇၶႃႈၼႃႇ။ ၶဝ် မိူဝ်ႈၶဝ်ဝၢႆႇတူၺ်းႁႂ်ႈၵေႃႈ ဢဝ်ၵွင်ႈထၢႆႇထၢႆႇၼၼ်ႉ မၼ်းတိုၵ်ႉပဵၼ်ဝႃႈ ၶဝ်ၼႆႉဢဝ် သိုၵ်းမၢၼ်ႈၶဝ်ၼႃႇၼေႃႈ ဢဝ်ၵႃးႁႂ်ႈၶဝ်တိုၵ်းလမ်းၽႃႇ သင်ၼႆ တပႆးသိုၵ်းၸွမ်းၶဝ်ယူႇ လႄႈၵေႃႈ မၼ်းတိုၵ်ႉၵႆႁဝ်းႁႂ်ႈၼၼ်ႉၶႃႈ။ ၽိူဝ်ႇၵႅပ်ႉၵမ်းႁဝ်းၶႃႈ ဝၢႆႇၼႃႈတၢင်းၼႃႈ ဝၢႆႇတၢင်းၼႃႈႁႂ်ႈၼၼ်ႉ ၵမ်းၵေႃႈ ၵွင်ႈၼႆႉမႃးတိုၵ်းပပ်ႉၼႆၵေႃႈ ဢေႃႈ တိုၵ်းၵႂႃႇ တိုၵ်းႁဝ်းၵႂႃႇ သႅၼ်ႁွင်ႉႁႂ်ႈၼၼ်ႉႁႄႈ တႄႉၵေႃႈ ၵူၼ်းၼႆႉ ၶီႇသင်ႇငႄႇဝႆးဝႆးဢဝ်ၶႃႈ ဢလူဝ်း ဢမ်ႇတွၼ်ႉယၢင်ႇ ၶီႇသင်ႇငႄႇဝႆးၶႃႈၼႃႇ ႁႂ်ႈဝႃႈ ၼၼ်ႉၵေႃႈ လဵပ်ႈလိမ်ႇသင်ႇငႄႇၵႂႃႇဝႆးဝႆး ၵေႃႈ ၸွမ်းၸွၵ်းၸွမ်းၸဵင်ႇၵေႃႈ ႁႂ်ႈၶၢတ်ႇသၢႆတႃသိုၵ်းမၢၼ်ႈၶဝ်ႁႂ်ႈၼႆ ၵေႃႈ ပဵၼ်လွင်ႈမၢႆတွင်းဢၼ်တီႈလႆႈၸၢတ်ႈပၢၼ်တႄႉတႄႉၶႃႈ။ ဢမ်ႇပေႃးမႃးဝူၼ်ႉတူၺ်းၶိုၼ်းမႃးလဵဝ်ၼႆ ႁဵတ်းသင်ၸဝ်ႈၵဝ်ႇၼႆႉ ႁတ်းထိုင်ၶၼၢတ်ႈၼၼ်ႉၶႃႈၼေႃႈ လႄႈၵေႃႈ ႁဵတ်းသင်ၺႃးထိုင်ၶၼၢတ်ႈၼၼ်ႉ ႁဵတ်းသင်ဢမ်ႇပႆႇလၢတ်ႈၼႆ ၽိူဝ်ႇဝႃႈၶႅၼ်းဢဝ်ၼႆၵေႃႈ တိုၵ်ႉၶိုၼ်းၵႂႃႇဢဝ်ၶၢဝ်ႇထႅင်ႈႁႂ်ႈၼၼ်ႉၶႃႈ။ တေလႆႈဝႃႈပဵၼ်ပိူင်ပဵၼ်ဢၼ်လႆႈဢဝ်ဢသၢၵ်ႈလႄႈ လွင်ႈႁူမ်ႇလူမ်ႈလႅၵ်ႈဢဝ်ဢၼ်ၼိုင်ႈၼၼ်ႉၼႃႇၼေႃႈ ၼွင်ႉၼေႃႈ။ ပေႃးမႃးထွမ်ႇတူၺ်းၼွင်ႉလၢတ်ႈၸိူင်ႉၼႆၼႃႇ ၼွင်ႉသမ်ႉလႆႈႁၼ်သင်လႃႇ ၽွင်းၼၼ်ႉႁမ်ႉ လႆႈႁၼ်ၸိူင်ႉႁိုဝ်ႁေလႄႈ မႃးယိုတ်းမၼ်ႈၼႂ်းၸႂ်ႁေလႄႈ ဢမ်ႇပွႆႇၽႃႈၵၢၼ်ၼွင်ႉၼႆၵႂႃႇႁဝ်းဝႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းမိူင်း ဢမ်ႇဝႃႈတေပဵၼ်ၵူၼ်းသိုဝ်ႇၶၢဝ်ႇၵေႃႈၶႂ်ႈဢဝ် သိုၵ်းမၢၼ်ႈၶဝ် ဢႃႇၼႃႇသိုၵ်းၸဝ်ႈ ဢၼ်ပဵၼ်ၵူၼ်းသိုၵ်းဢႃႇၼႃႇၸိူဝ်းၼၼ်ႉၼႆႉ ၶဝ်ဢမ်ႇသူၼ်ၸႂ်ၶႃႈ။ ၶဝ်ၵေႃႈဝႃႈ တေယိုဝ်း တေၺွပ်း တေပေႃႉတေႁႅမ် ပဝ်ႉမၢႆၶဝ်ၼႆႉ မၼ်းတေပဵၼ်ၵူၼ်းၵူႈၵေႃႉ။ မိူဝ်ႈပွၵ်ႈၼင်ႇၼၼ်ၵေႃႈ ႁဝ်းၶႃႈၼႆႉ ဢၼ်လွတ်ႈၵေႃႈလွတ်ႈ ဢၼ်ၺႃးၸဵပ်းၵေႃႈမီး တႆးၵေႃႉၼွင်ႉတႃႇၵွင်ႈၼႆႉ မၢၵ်ႇၵွင်ႈလွၵ်ႇပၢၼ်ၸဵင်ႇၶဝ်ၼႆႉ 12 ဢၼ်ၼေႃႈ 12 ႁွႆးၼႆႉ ၸႅၼ်ႇလင်ႁႂ်ႈၼႆႉလူင်းမႃး လိူတ်ႈၼႆႉႁႃႉ ပေႃး ယွႆႈၸိုၵ်းၸိုၵ်းၸိုၵ်းႁႂ်ႈၼႆႉ မၢင်ၵေႃႉၼႆႉ ၺႃးၸွမ်းၶႃ သၢမ်သီႇဝၼ်းၸိူင်ႉၼၼ် ပႆလႆႈၵေႃႈမီးႁႂ်ႈၼၼ်ႉ ဢၼ်ၺႃးတီႈၵေႃႈမီးၶႃႈ ၼႂ်းဝၼ်းၼၼ်ႉ ၼႂ်းဝၼ်းၼၼ်ႉၼႆႉ ႁဝ်းၶႃႈမီးသင်ၵႄႇ တေမီးမွၵ်ႈ ၸမ်မွၵ်ႈ 600 ၼႆၶႃႈၼေႃႈ။ လႄႈၵေႃႈ ၵႃးသိုၵ်းၶဝ်ၵေႃႈ တေမီးမွၵ်ႈ 10 လမ်း။ ႁဝ်းၶႃႈၽႄၵၼ်ႁႂ်ႈပၢႆႈဢဝ်ႁႂ်ႈတႃႇၵေႃႈ သိုၵ်းၶဝ်ၵေႃႈ တိုၵ်ႉလမ်းၸွမ်းၶႃႈၼေႃႈ။ ဢဝ်ၵႃးႁႂ်ႈလမ်းၸွမ်း ဢဝ်ၵႃးၽႃႇသင်ၵႄႇလူမ်ႉ ယဝ်ႉၵေႃႈ ၶိုၼ်းယိုဝ်း ပေႃးယိုဝ်းဢဝ် ပေႃးၵူၼ်းပၢႆႈလႄႈ ၵေႃႈၺွပ်းသႂ်ႇၵႃး ၺွပ်းသႂ်ႇၵႃးၼႆႉ ဢမ်ႇၸႂ်ႈၺွပ်းလီၶႃႈ ပိုတ်ႇဢွၵ်ႇ ဢီးဢဝ်ဢႃႈ တိၵ်းတိၵ်းၸိူင်ႉၼႆမီးဢႃႈ။ ဢူၺ်း ၵေႃႉၼွင်ႉၸိူဝ်းၺႃးတီႉၵႂႃႇၸိူဝ်းၼၼ်ႉ လုၵ်ႉတိုၵ်ႉမီးၼႂ်းၶွၵ်ႈယူႇႁႃႉ၊ ဢမ်ႇၼၼ်ၵေႃႈ တွင်ႇၼွင်ႉငိၼ်းၶၢဝ်ႇဝႃႈ ၶဝ်ပႃးပူၼ်ႉလွတ်ႈဢွၵ်ႇမႃးႁႃႉ။ တႄႉၵေႃႈ ၸိူဝ်းၺႃးယွပ်းၵႂႃႇၸိူဝ်းၼၼ်ႉ ၵမ်ႈၽွင်ႈၵေႃႈ ၽူႈၶၢဝ်ႇငၢဝ်းဝႃႈမီးၼႂ်းထွင်ႇ ၵမ်ႈၽွင်ႈၵေႃႈ ဢမ်ႇလႆႈႁူႉၶၢဝ်ႇႁူႉငၢဝ်းၶႃႈ။ တိုၵ်ႉမီးၼႂ်းထွင်ႇယူႇႁႃႉ၊ ၼႆၵေႃႈ လွတ်ႈဢွၵ်ႇမႃးၶိုၼ်းဢဝ်ႁႃႉ၊ တၢႆႁိုဝ်လႄႈၶႃႈ။ ဢၼ်ႁဝ်းၶႃႈဢမ်ႇလႆႈႁူႉၸိူင်ႉၼႆၵေႃႈ မၼ်းမီးတင်းၼမ်။ ယူႇတီႈသိုဝ်ႇၶၢဝ်ႇၵႂႃႇထၢမ်ဝႃႈ ၸိူင်ႉၼႆၼႆႉ ၵူၼ်းၸိူဝ်းသုၼ်ယွပ်းၵႂႃႇၼႆႉ မီးဝႆႉၸိူင်ႉႁိုဝ်ပဵၼ်ၸိူင်ႉႁိုဝ် ယႃႇဝႃႈၶဝ်တေတွပ်ႇၶႃႈလႃႈ၊ ပေႃးၶဝ်ၵႂႃႇယဝ်ႉ ၶဝ်ပေႃးတေယွပ်းႁဝ်းပႃးၶႃႈ။ ႁဝ်းၶႃႈပဵၼ်သိုဝ်ႇၶၢဝ်ႇ ႁဝ်းၶႃႈမီးလွင်ႈ ႁဝ်းၶႃႈမီးပုၼ်ႈၽွၼ်း တႃႇတေထၢမ် လႄႈၵေႃႈ မီးပုၼ်ႈၽွၼ်းတႃႇတေဢဝ်လွင်ႈဢၼ်မၢၼ်ႇမႅၼ်ႈၸိူဝ်းၸႂ်မၼ်း တၢင်ႇလႄႈၵူၼ်းမိူင်းၸႂ်ႈၶႃႈ။ ၵူၺ်းၵႃႈဝႃႈ ၶဝ်ပၼ်သုၼ်ႇႁဝ်းၶႃႈၼႆၶႃႈ၊ ၶဝ်ပၼ်သုၼ်ႇၼၼ်ႉၼႆ။ ၵမ်းၼႆႉ ႁဝ်းမႃးထၢမ်ၶိုၼ်း လွင်ႈၼွင်ႉလႆႈငိူင်ႉဝႄႈသိုၵ်းမၢၼ်ႈ ႁၼ်တေႃႇထိုင်ယၢမ်းလဵဝ် ပႆႇလႆႈပွၵ်ႈႁိူၼ်းၶိုၼ်းၼၼ်ႉၼႃႇၼေႃႈ။ ဝၢႆးလင်ၺႃးပိုၼ်ၽၢဝ်ႇ 505 ၼႆ ၸွင်ႇၶဝ်မႃးႁႃၼွင်ႉထိုင်ႁိူၼ်းယူႇႁႃႉ။ ဝၼ်းထီႉ 28 လႄႈပဵၼ် 28 လိူၼ်ဢေႇပရႄႇၶႃႈ။ မၼ်းပဵၼ် ၼွင်ႉႁၼ်တိုၵ်ႉၵႂႃႇမီးဝႆႉတီႈႁိူၼ်းတႆးၵေႃႉ လႄႈၵေႃႈမၼ်းတေ တီႈၸွႆႈၸွႆႈၵၼ်ဢိတ်း မၼ်းၵေႃႈဢမ်ႇပေႃးၵႆႁိူၼ်းႁဝ်းၼၼ်ႉၶႃႈၼႃႇၼေႃႈ။ လႄႈၵေႃႈ တိုၵ်ႉၵႂႃႇလႄႇဝႆႉတီႈႁိူၼ်းတႆးၵေႃႉႁႄ ၵမ်းၼႆႉ ဢဝ်ၶျူဝ်းယေးမူး လႄႈၵေႃႈ ထူၺ်ႇဢူဝ်ႇ လႄႈၵေႃႈ ယေးသွင်ၵေႃႉလႄႈ ထႅင်ႈၵေႃႉၼိုင်ႈတႄႉၵေႃႈ ၼိုင်ႈဝႆႉၶူဝ်းႁိူၼ်းႁႂ်ႈၼႆ ၵႆႉၵႆႉၵၼ်လႆႈႁူႉဝႃႈ မၼ်းပဵၼ်ၽႂ်ၼၼ်ႉၼႃႇၼေႃႈ။ တီႈၼႆႈၶဝ်မႃးတီႈႁိူၼ်း လႄႈၵေႃႈမႃးဝႃႈ ၼႆႉၸွင်ႇၸႂ်ႈႁိူၼ်းၼၢင်းၶဝ်ၼႆၶဝ် လႄႈၵေႃႈ ၵူၼ်းတီႈႁိူၼ်းၵေႃႈလၢတ်ႈဝႃႈ ဢိူဝ်ႈ ၸႂ်ႈဢိူဝ်ႈ ပေႃးၼႆ ၼွင်ႉၵေႃႈမီးႁိူၼ်းၼႆၶဝ် ၵူၼ်းတီႈႁိူၼ်းၵေႃႈ ၶိုၼ်းလၢတ်ႈၵႂႃႇဝႃႈ ဢမ်ႇမီး မၼ်းမႃးႁိူၼ်းႁိုင်ယဝ်ႉ ႁႂ်ႈၼၼ်ႉၶႃႈ။ ၶွင်ၶဝ်ၵေႃႈ ႁူႉဝႆႉငဝ်းလၢႆးလွင်ႈပိူင်ပဵၼ်ၼွင်ႉ ဢိတ်းဢိတ်းဢဝ်ၶႃႈၼႃႇၼေႃႈ။ ႁႂ်ႈၼၼ်ႉ ႁႂ်ႈၵေႃႈ ၵမ်းၼႆႉ ၶဝ်ၸူးၶိုၼ်းထၢမ်ဝႃႈ ၵႂႃႇမီးလႂ် ယူႇလႂ် မိူဝ်ႈလဵဝ် ၸွင်ႇလႆႈလွင်ႈၵပ်းသိုပ်ႇမၼ်း ၸိူင်ႉၼၼ်ၶဝ်ဢႃႈ။ ၵေႃႈ ၽိူဝ်ႇၵူၼ်းတီႈႁိူၼ်းၶိုၼ်းထၢမ်ဝႃႈ ယွၼ်ႉသင်လႄႈမႃးထၢမ်မၼ်းၼႆ ၶဝ်ၵေႃႈသမ်ႉလၢတ်ႈဝႃႈ မီးလွင်ႈလူဝ်ႇမၼ်း ၵဵဝ်ႇလူၺ်ႈလွင်ႈၵၢၼ် ထူၺ်ႈဢူၵ်းလူဝ်ႇမၼ်းၼႆၶဝ်။ ၵေႃႈ ၽိူဝ်ႇဝႃႈ ၶဝ်ဢမ်ႇႁၼ်ၼွင်ႉၼႆၵေႃႈ ၶဝ်ၵေႃႈ ၸူးဢွၵ်ႇႁိူၼ်းၵႂႃႇလီလီငၢမ်းငၢမ်းၵူၺ်းၶႃႈ။ ၵေႃႈလၢတ်ႈဝႃႈ ပေႃးမၼ်းမႃးၼႆၵေႃႈ ၶိုၼ်းလၢတ်ႈႁဝ်းၼႃႈ ႁဝ်းလူဝ်ႇမၼ်းဢိတ်းၼိုင်ႈဢိူဝ်ႈၼႆ ၵေႃႈၶိုၼ်းဢွၵ်ႇမိူဝ်းၵူၺ်းၼႆၶဝ်။ ၽိူဝ်ႇၶဝ်မႃးႁႃထိုင်ႁိူၼ်းၼေႃႈ ၸွင်ႇၼွင်ႉတူၵ်းၸႂ်ၵူဝ်ႁႄယူႇႁႃႉ။ မိူဝ်ႈၼၼ်ႉ တင်းဝၼ်းၼၼ်ႉ ၼွင်ႉၵေႃႈဢမ်ႇလႆႈပွၵ်ႈမိူဝ်းႁိူၼ်းၶႃႈ။ ၶွင် ၶဝ်မႃးၼႆႉ မၼ်းၵေႃႈတေပဵၼ်တွၼ်ႈၵၢင်ၼႂ် မွၵ်ႈ 9 မူင်းပၢႆ 10 မူင်းၼႆဢေႃႈ။ ၵေႃႈ ၵူၼ်းၵႂႃႇၵူၼ်းမႃးၵေႃႈ ႁၼ်ဝႃႈ ဢေႈ ယႂ်ႇမႃးတီႈႁိူၼ်းသူ သင်ၸိူင်ႉၼႆ မႃးမွၵ်ႇႁႂ်ႈၼၼ်ႉလႄႈ ၵေႃႈႁဝ်းၶႃႈဢမ်ႇလႆႈမိူဝ်းႁိူၼ်း ၵေႃႈယူႇႁႂ်ႈမႅပ်ႇတူဝ်ဝႆႉ ၽိူဝ်ႇၵၢင်ၶမ်ႈမႃးၵေႃႈ သတ်းသတ်းမိူဝ်းႁိူၼ်းႁႄ မိူဝ်ႈဢၼ်ၶမ်ႈၼၼ်ႉ ဢွၼ်တၢင်းသုတ်းတႄႉ ပဵၼ်လႆႈဝႃႈ ပဵၼ်ဝၼ်းဢွၼ်တၢင်းသုတ်း ဢၼ်တီႈလႆႈၵူဝ် ယွၼ်ႉၺႃး 505 ယဝ်ႉၶႃႈ တူၵ်းၸႂ်ၵူဝ်ၵႂႃႇႁႂ်ႈၼၼ်ႉၶႃႈ။ မိူဝ်ႈတႄႇမႃးၼႆႉ ငိၼ်းၶၢဝ်ႇဝႃႈ ၺႃးယူႇသေတႃႉၵေႃႈ ဢမ်ႇထၢင်ႇဝႃႈ ၶဝ်တေမႃးတၢမ်းထိုင်ႁိူၼ်းလႆႈ ထႅင်ႈပိူင်ၼိုင်ႈၵေႃႈ ဢမ်ႇထၢင်ႇဝႃႈ ၶဝ်တေႁူႉဝႃႈ ႁဝ်းယူႇလႂ်ၼၼ်ႉၶႃႈၼႃႇ။ ၵမ်းၼႆႉ ၽိူဝ်ႇႁူႉၸိူင်ႉၼၼ်ၼေႃႈ ႁႂ်ႈၵေႃႈတူၵ်းၸႂ်ၶႃႈ။ လီဝႃႈဢမ်ႇလီပဵၼ် ပေႃးဝႃႈ ၶဝ်ဢမ်ႇလႆႈႁဝ်း ႁႂ်ႈလႆႈၵူၼ်းၼၼ်ႉၵၼ်။ ဝၢႆးၶဝ်ဢွၵ်ႇမိူဝ်းၶိုၼ်းၼေႃႈ ႁမ်ႉၼႃႇ ၼွင်ႉမႃးႁိူၼ်းၶိုၼ်းယူႇႁႃႉ၊ ဢမ်ႇၼၼ်ၵေႃႈ ပၢႆႈဢွၵ်ႇႁိူၼ်းမႃးဝၼ်းၼၼ်ႉၵမ်းလဵဝ်။ ၶမ်ႈၼၼ်ႉၵမ်းသိုဝ်ႈ ဢွၵ်ႇႁိူၼ်းမႃးတႄႉၶႃႈ။ ဝူၼ်ႉၵူႈလွင်ႈၵူႈတၢင်းႁႂ်ႈၼၼ်ႉၶႃႈၼႃႇၼေႃႈ။ ၵေႃႈၵူဝ် ၵူၼ်းတီႈႁိူၼ်းလႆႈမႆႈၸႂ်ၸွမ်း လႆႈတုၵ်ႉၶၸွမ်းၼႆၵေႃႈ တတ်းၸႂ်ဢွၵ်ႇႁိူၼ်းမႃးၼႆၶႃႈ။ လုၵ်ႉတီႈၽဝႃႉၽူႈသိုဝ်ႇၶၢဝ်ႇ ဢၼ်လႆႈႁဵတ်းၵၢၼ်ႁႃၶၢဝ်ႇ ၶဝ်ႈၵႄႈဢွၵ်ႇၵၢင်ပိူၼ်ႈ လေႃးလေႃးလႅဝ်းလႅဝ်းႁေ ၵေႃႈထိုင်တီႈပေႃးလႆႈပၢႆႈဢွၵ်ႇႁိူၼ်း မူၵ်းသွၼ်ႉယူႇၼႂ်းထိူၼ်ႇၼႆတႄႉ ၼွင်ႉတေႁူပ်ႉတၢင်းယၢပ်ႇၽိုတ်ႇၵႅၼ်ႇၼေႃႈ။ ဢေႃႈ လႆႈဝႃႈယၢပ်ႇဢေႃႈၶႃႈ။ ပေႃးဝႃႈဢွၵ်ႇႁိူၼ်းမႃးၼႆၵေႃႈ ၵူႈလွင်ႈလွင်ႈၼႆႉ မၼ်းမိူၼ်မိူဝ်ႈႁဝ်းယူႇတီႈႁိူၼ်းၼေႃႈ။ မၼ်း လွင်ႈတႄႇ လွင်ႈၵိၼ် လွင်ႈယူႇ လွင်ႈၼွၼ်း ၸိူဝ်းၼႆႉ မၼ်းၶၢၼ်ၸႂ်။ မၢင်ပွၵ်ႈမၢင်လႂ်ၼႆႉၵေႃႈ မီးၽၵ်းၼႆႉ ၵႂႃႇႁႃၼႂ်းထိူၼ်ႇၼႆႉ ၺႃးတႅၵ်ႇၵွပ်ႈၼႆႉ သဵင်ႁွင်ႉ ႁွင်ႉသဵင်ၼႆႉ သဵင်ၶဵဝ်ၵေႃႈ မၼ်းမီးၽႂ်မႃးတူၺ်းၶႃႈ။ မၼ်းပဵၼ်လွင်ႈထမ်ႇမတႃႇ တႃႇၵူၼ်းတၢင်ႇၵေႃႉႁေတႃႉၵေႃႈ တႃႇၼွင်ႉၼႆႉ မၼ်းလီၵူဝ်ၶႃႈၼႃႇ။ ဝၢႆးဢွၵ်ႇႁိူၼ်းမႃးလူးၼွင်ႉ ၸွင်ႇၶဝ်မိူဝ်းၵဝ်းၵူၼ်းတီႈႁိူၼ်းၼွင်ႉထႅင်ႈၼႄ ပလိၵ်ႈၸိူဝ်းၼၼ်ႉ ၵူၼ်းလူင်ဝၢၼ်ႈၸိူဝ်းၼၼ်ႉ။ ဝၢႆးဢွၵ်ႇႁိူၼ်းမႃး ၶဝ်မိူဝ်းထႅင်ႈပွၵ်ႈဝႃႈ ယေးသွင်ၵေႃႉလႄႈ တင်းၵူၼ်းၼိုင်ႈၵေႃႉ ယူဝ်းယူဝ်းႁႂ်ႈၼႃႇ ၼၼ်ႉသွင်ၵေႃႉ မီးၶဝ်သီႇၵေႃႉ ၶီႇၵႃးမႃးၶဝ် လႆႈတိတ်းတေႃႇတင်းမၼ်းၼႃႇၶႃႈၼႆ ၵူၼ်းတီႈႁိူၼ်းၵေႃႈ လႆႈလၢတ်ႈဝႃႈ ႁဝ်းဢမ်ႇႁူႉ ႁဝ်းႁူႉဝႃႈ မၼ်းၵေႃႈမီးၼႃႈႁိူၼ်း တၢင်ႇတီႈတၢင်ႇတၢင်းၼေႃႈ လႆႈလၢတ်ႈၸိူင်ႉၼၼ်ဝႆႉၼေႃႈ။ ဢူဝ်ႈ သင်ဝႃႈၼွင်ႉဢွၵ်ႇႁိူၼ်းမႃးတႄႉ လႅပ်ႈတေဢမ်ႇလွတ်ႈၼေႃႈ။ ၵေႃႈ ဝူၼ်ႉႁၼ်ဝႃႈတေဢမ်ႇလွတ်ႈၶႃႈ။ ႁႅင်းလႄႈ ဝၼ်းၼၼ်ႉၼႃႇၼႆ ၶွင် မိူဝ်ႈပႆႇမိူဝ်းၶိုၼ်းတီႈႁိူၼ်းတီႈယေးၵေႃႈ ၵူၼ်းမိူင်းႁဝ်းၶႃႈၵေႃႉၼိုင်ႈ ၺႃးတီႉယွပ်း ယွၼ်ႉပိူဝ်ႈဝႃႈ ၼႂ်းၵၢင်ၸႂ်သၢၼ်ၶတ်း ၸဝ်ႈဢႃႇၼႃႇၼၼ်ႉၶႃႈၼေႃႈ။ မၼ်းၵေႃႈ ဢႃႇၼႃႇမီးၼႂ်းမိုဝ်းၶဝ်ၼႆ ၶဝ်ၵေႃႈၶႂ်ႈလွၵ်ႇၵူၼ်းမိူင်း ၶႂ်ႈၵူၼ်းမိူင်းၵူဝ်ၼၼ်ႉၶႃႈၼေႃႈ။ ၵေႃႈၵႂႃႇတီႉယွပ်းလွၼ်ႉၸၢႆးၵေႃႉၼိုင်ႈ မိူဝ်ႈလဵဝ်လႆႈလွတ်ႈမႃးၶိုၼ်းၼေႃႈ။ ပဵၼ်ၽူႈသိုဝ်ႇၶၢဝ်ႇၵေႃႉၼိုင်ႈၵူၺ်းႁေၵေႃႈ ထိုင်တီႈပေႃးလႆႈပၢႆႈသိုၵ်းမၢၼ်ႈႁေ ႁဝ်းဝႃႈ ၽဝၸၢတ်ႈပၢၼ်ၵေႃႈ ဢၼ် တင်းမိူဝ်ႈဢွၼ်တၢင်းႁေၼေႃႈ တင်းတေႃႈလဵဝ်ၼႆႉႁေၼႆႉ ႁမ်ႉပေႃးလႆႈပိူင်ႈၵၼ်ပႅတ်ႈ မိူၼ်ၼင်ႇ ၽႃႇမိုဝ်းလႄႈလင်မိုဝ်းၵႂႃႇၼေႃႈ ႁဝ်းဝႃႈၼေႃႈ။ တၢင်းယုမ်ႇယမ်ၼွင်ႉၼိူဝ်ၼႃႈၵၢၼ် ႁမ်ႉဢမ်ႇလူတ်းယွမ်းလူင်းႁေၵေႃႈ ႁမ်ႉဢမ်ႇသဵင်ႈၸႂ်ပႅတ်ႈႁႃႉ မိူၼ်ထိုင်ၼိူဝ်ၼႃႈၵၢၼ်ၽူႈသိုဝ်ႇၶၢဝ်ႇၼွင်ႉၼၼ်ႉၼေႃႈ။ ယွၼ်ႉပိူဝ်ႈၵၢၼ်ၼၼ်ႉၼႆလႄႈ ၵေႃႈပိူဝ်ႈလႆႈထိုင်တီႈပဵင်းၼႃႈၼႆႉၼႆ ၸွင်ႇမီးမဵဝ်းၼၼ်ႉၵႂႃႇၵေႃႈၼႄႇ။ ပေႃးတေဝႃႈသိုဝ်ႈသိုဝ်ႈ တီႈဢၼ်သိုၵ်းမၢၼ်ႈသိမ်းဢႃႇၼႃႇမႃးၼႆႉ မၼ်းၵေႃႈဝႃႈ ၶဝ်မႃးသိမ်းဢႃႇၼႃႇၶိုၼ်ႈမိူင်းဢၼ်လဵဝ်ၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ မၼ်းၸႂ်ႈဝႃႈ ၵေႃႉမၢၼ်ႈတေႃႇမၢၼ်ႈၽိတ်းၵၼ်ၼႆႉ ၶဝ်ၶိုၼ်ႈမႃးၼႆႉ ဝႃႈတူၺ်းၶႃႈလႄႈ ပၢၼ်ၶႃႈလႄႈ ၸဝ်ႈၶိူဝ်းၵေႃႈၶိုၼ်ႈမႃးတင်းၼမ်။ ဢၼ်ၼႆႉၵေႃႈ မၼ်းပဵၼ် ယွၼ်ႉၽွၼ်းယွၼ်ႉဢၼ်သိုၵ်းမၢၼ်ႈသိမ်းဢႃႇၼႃႇဢၼ်ၼိုင်ႈၼၼ်ႉၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ မိူၼ်ၼင်ႇဝႃႈၶႃႈ မိူဝ်ႈၵႆႈႁဝ်းၶႃႈ သုၼ်ႇလႆႈသုၼ်ႇပဵၼ် ၸွမ်းၼင်ႇဢၼ်ယၢမ်ႈမီးမႃး ဢၼ်ယၢမ်ႈပဵၼ်မႃးၼၼ်ႉၵေႃႈ မၼ်းလႆႈလူတ်းယွမ်းၵႂႃႇ ၸွမ်းၼင်ႇဢၼ်သိုၵ်းသိမ်းဢႃႇၼႃႇမႃးၼႆႉၶႃႈ။ ၵွပ်ႈၼၼ်လႄႈၶႃႈ ယူႇတီႈၵူၼ်းၼုမ်ႇၵေႃႉၼိုင်ႈႁေ ဢမ်ႇၶႂ်ႈပဵၼ်ၶႃႈ လွင်ႈၸိူင်ႉၼႆ ၵႃႈပဵၼ်ၼင်ႇၸဝ်ႈၵဝ်ႇပဵၼ်လႆႈ ၶႂ်ႈတိုၵ်းတေႃးၶိုၼ်း ယဝ်ႉၵေႃႈ ၶႂ်ႈဢဝ်ၶိုၼ်း သုၼ်ႇလႆႈသုၼ်ႇပဵၼ်ၸဝ်ႈၵဝ်ႇၶိုၼ်းၶႃႈ။ ႁဝ်းၶႃႈပဵၼ်သိုဝ်ႇၶၢဝ်ႇၼႆၵေႃႈ ၼင်ႇဢၼ်ပုၼ်ႈၽွၼ်းသိုဝ်ႇၶၢဝ်ႇ ၼင်ႇဢၼ်သုၼ်ႇလႆႈသုၼ်ႇပဵၼ်သိုဝ်ႇၶၢဝ်ႇမီးၼၼ်ႉ ၶႂ်ႈႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈ။ ဢၼ်ၼႆႉၼႆႉ ပၢၼ်လႂ်ၵေႃႈၶႂ်ႈၶႃႈၼေႃႈ လွင်ႈဝႃႈသိုဝ်ႇၶၢဝ်ႇၼႆႉ ၶိုၼ်းလႆႈတဵမ်တဵမ် မၼ်းတိုၼ်းမီးဢဝ်ၼႆ ၶႃႈၽွင်ႈလၢတ်ႈမႃးၼင်ႇၼႆယူႇ။ ၵူၺ်းတႄႉဝႃႈ ႁဝ်းၶႃႈမႃးၼိူင်းၵၼ်တူၺ်းၶႃႈၼေႃႈ သုၼ်ႇလႆႈသုၼ်ႇပဵၼ် ႁဝ်းၶႃႈႁၢင်ႇၵႂႃႇၵႃႈႁိုဝ် ယဝ်ႉၵေႃႈ ႁဝ်းၶႃႈတူၺ်းၶၢဝ်းၵွၼ်ႇ။ ပေႃးမႃးတူၺ်းပိူင်ပဵၼ် ဢၼ်ၼွင်ႉၶႆႈမႃးၼႆႉႁေၼႆ ဢၼ်ပဵၼ်ႁဝ်းဝႃႈ ၸိူဝ်းပဵၼ်ၽူႈႁတ်းႁၢၼ် ဢၼ်လုၵ်ႉၶိုၼ်ႈၼႂ်းၵၢင်ၸႂ်သၢၼ်ၶတ်းတေႃႇသိုၵ်းမၢၼ်ႈၸိူဝ်းၼၼ်ႉၼေႃႈ ၸိူဝ်းၺႃးတီႉၵေႃႈၺႃးတီႉ တၢႆႁိုဝ် လိပ်းၶီးႁိုဝ် ဢမ်ႇလႆႈငိၼ်းၶၢဝ်ႇသင်ၵေႃႈမီး။ ဢၼ်ၸိူဝ်းလႆႈပၢႆႈၵေႃႈပၢႆႈ လႆႈပၢႆႈယၢၼ်ႁိူၼ်းယေး ဢမ်ႇၸၢင်ႈပွၵ်ႈၶိုၼ်းၸူးပေႃႈမႄႈပီႈၼွင်ႉၶိုၼ်းၼေႃႈ။ ၸိူဝ်းလႆႈလူႉတၢႆၵေႃႈလူႉတၢႆၵႂႃႇ ဢၼ်ဢမ်ႇမီးတၢင်းမႃးႁိူၼ်းၶိုၼ်းၵေႃႈမီးၼမ်။ ၵူၺ်းၵႃႈ ယၢမ်းလဵဝ်ႁႃႉ ပေႃးႁဝ်းမႃးတူၺ်းတီႈဝဵင်းလူင် တၢင်းမိူင်းမၢၼ်ႈ လၢႆလၢႆဝဵင်းၼေႃႈ ဢၼ်ၼႄၵၢင်ၸႂ်သၢၼ်ၶတ်းသိုၵ်းမၢၼ်ႈယူႇၵေႃႈ ႁမ်ႉတိုၵ်ႉမီးယူႇၼႃႇ။ မိူၼ်ၼင်ႇတၢင်းမိူင်းမၢၼ်ႈၸႄႈပုၼ်ႉၼေႃႈ ဢွၵ်ႇၼႄၵၢင်ၸႂ်ယူႇ။ ၵူၺ်းၵႃႈ တၢင်းမိူင်းတႆးႁဝ်းႁမ်ႉ ပေႃးမႃးတူၺ်းၶိုၼ်းၼႆ ၸိူဝ်းၵိုတ်းယူႇဝႆႉတၢင်းႁိူၼ်းယေးၽႂ်မၼ်းၼႆႉ ၼႂ်းဝဵင်းယႂ်ႇဝဵင်းလူင်ၸိူဝ်းၼႆႉႁမ်ႉ သဵင်ယဵၼ်ဝႆႉသီႇသီႇၵႂႃႇၼေႃႈ ႁဝ်းဝႃႈၼေႃႈ ဢမ်ႇမီးလွင်ႈၼႄၵၢင်ၸႂ်ၶိုၼ်းၼႃႇ။ ပေႃးမႃးတူၺ်းပိူင်ပဵၼ်ၼိူဝ်လွင်ႈၸိူဝ်းၼႆႉမႃးႁေၼႆ ၼွင်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ၼွင်ႉၶႂ်ႈလၢတ်ႈၸိူင်ႉႁိုဝ်ၽွင်ႈ။ ဢေႃႈၶႃႈ ၵေႃႈၸႂ်ႈယူႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႂ်းမိူင်းတႆးႁဝ်းၶႃႈ ပေႃးတေမႃးတူၺ်း လွင်ႈၼႄၵၢင်ၸႂ်ၶတ်းၸဝ်ႈဢႃႇၼႃႇၼႆႉ မၼ်းၵေႃႈတေလူတ်းယွမ်းမႃး ပေႃးမၼ်းၼင်ႇဝႃႈ ပေႃးၶႂ်ႈမီးၶႃႈၼႃႇၼေႃႈ။ ႁဵတ်းၼႆၶဝ်ဢမ်ႇၼႄလႃႇ ႁဵတ်းၼႆၶဝ်ဢမ်ႇလုၵ်ႉၶိုၼ်ႈမႃးလႃႇ။ ထီႉၼိုင်ႈၼႆႉ ယွၼ်ႉပိူဝ်ႈ တေလႆႈဝႃႈ ၸႂ်သဵင်ႈမႃးၵေႃႈပဵၼ်လႆႈၶႃႈ။ ယွၼ်ႉၼႆ ၸႂ်သဵင်ႈမႃးလႃႇၼႆ ပေႃးႁဝ်းၶႃႈၼႄယူႇ ႁႄႉတႃႉၵေႃႈ ၺႃးသိုၵ်းမၢၼ်ႈၶဝ်တိတ်းတၢမ်းၶိုၼ်းႁႃႉ ၺႃးသိုၵ်းမၢၼ်ႈၶဝ်မႃးတိတ်းယွပ်းၵႂႃႇႁႃႉၼႆ မုၵ်ႉၸုမ်းလႄႈ ၽူႈၸွႆႈထႅမ် ဢၼ်တေယူႇၸွမ်းတၢင်းလင်ႁဝ်းၼႆႉ မၼ်းတေဢမ်ႇၶႂ်ႈမီးဢေႃႈၶႃႈ။ ဢၼ်ၼႆႉၵေႃႈပဵၼ်ပိူင်ၼိုင်ႈ။ လႄႈၵေႃႈထႅင်ႈပိူင်ၼိုင်ႈၵေႃႈ မၼ်းတေပဵၼ်ယွၼ်ႉ ၵၢၼ်ႁႃၵိၼ်လဵင်ႉတွင်ႉၼႄႇ ၼၼ်ႉၵေႃႈၵၢၼ် သုၼ်ႇတူဝ်ၶွင်ၽႂ်မၼ်းၼၼ်ႉၶႃႈၼႃႇၼေႃႈ။ ထႅင်ႈဢၼ်ၼိုင်ႈၵေႃႈ ၵူၼ်းၵမ်ႈၽွင်ႈ လႄႈၵေႃႈ ၵူၼ်းၼုမ်ႇ ဢၼ်ၶိုၼ်ႈမႃးမိူဝ်ႈလဵဝ် ၵမ်ႈၽွင်ႈၼႆႉၶႃႈ မၼ်းဢမ်ႇမိူၼ်ၸိူင်ႉၼင်ႇ ၽႂ်ပိူင်ၶႃႈ။ ႁဵတ်းၼႆၼႆႉ ၸႂ်ဝၢင်းဝိူဝ်ႈၵေႃႈတေငၢႆႈ တႄႉၵေႃႈ ၵမ်ႈၽွင်ႈႁၼ်တေ ပႆႇမီးလွင်ႈၸုၵ်းမၼ်ႈႁင်းတူဝ်ၸဝ်ႈၵဝ်ႇ ၼႄႉၼႄႉၼႃၼႃၼၼ်ႉၶႃႈၼေႃႈ။ ပိူင်လူင်မၼ်းတႄႉၵေႃႈ လွင်ႈႁူမ်ႇလူမ်ႈ ထႅင်ႈပိူင်ၼိုင်ႈၵေႃႈ မၼ်းၵေႃႈတေပဵၼ်လွင်ႈ ၸုမ်းသိုၵ်းတႆးႁဝ်းၶႃႈၼႃႇ ၵၼ်ၶိုၼ်ႈမႃးတိုၵ်းတေႃးၵၼ်ၶိုၼ်းၼႆၵေႃႈ မၼ်းတေႁဵတ်းႁႂ်ႈ ၸုမ်းၵူၼ်းၼုမ်ႇႁဝ်းၶႃႈ ၸႂ်ဝၢင်းဝိူဝ်ႈၼိူဝ်ၵၢၼ်မိူင်းၵေႃႈမီးၶႃႈ။ တေႃႈၼင်ႇႁဝ်းၶႃႈ လၢတ်ႈလွင်ႈပၼ်ႁႃၼႂ်းမိူင်းတႆးႁဝ်းၶႃႈၵေႃႈ ပႆႇလႆႈ မူၼ်ႉမႄးလွင်ႈသိုၵ်းတႆးႁဝ်းၶႃႈ ၽိတ်းၵၼ်ၵေႃႈ ပႆႇလႆႈၼႆ ႁဝ်းၶႃႈႁၼ်တေၵႂႃႇ သူၼ်ၸႂ်လွင်ႈသိုၵ်းသိမ်းဢႃႇၼႃႇၸိုင်ႈမိူင်းၼႆ ဢဝ်မႃးပဵၼ်တၢင်းၵၢၼ် ဢဝ်မႃးပဵၼ်လၵ်းလၵ်းၶွင်ယိူင်းမၢႆၸဝ်ႈၵဝ်ႇၼႆဝႃႈ မၼ်းၵေႃႈတေယၢပ်ႇတေႃႇၼႃႈၵူၼ်းၼုမ်ႇႁဝ်းၶႃႈၶႃႈၼေႃႈ မၼ်းတေယၢပ်ႇတေႃႇၼႃႈၵူၼ်းမိူင်းႁဝ်းၶႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ဢိင်ၼိူဝ်ၵၢၼ်ၸိူဝ်ႉၸၢတ်ႈတႆးဢၼ်ပဵၼ်ယူႇၼႆႉႁေ ႁဝ်းၵေႃႈ ၵူၼ်းၼုမ်ႇမိူင်းတႆးၵေႃႈ ၵႂၢင်တၢင်းဝႆႉယူႇၼေႃႈ။ ၵွပ်ႈၼႆလႄႈ ယူႇတီႈၼွင်ႉႁေ ႁဝ်းၵေႃႈ ႁဝ်းဝႃႈ ၾၢင်ႁၢင်ႈဝၢၼ်ႈမိူင်း ၾႅတ်ႇတရႄႇတီႇမူဝ်ႇၶရေႇသီႇႁဝ်း မိူဝ်းၼႃႈၼၼ်ႉၼႆ ႁၼ်ထိုင်ဝႃႈ တေပဵၼ်မႃးၸိူင်ႉႁိုဝ်ၽွင်ႈ ႁဝ်းဝႃႈ ၵူၼ်းၼုမ်ႇၵေႃႉႁေ ႁၼ်ထိုင်ၼိူဝ်ၼႆႉၸိူင်ႉႁိုဝ်ၼႆၵႂႃႇၼေႃႈ ႁဝ်းၶႂ်ႈဝႃႈၼေႃႈ။ ၵူၼ်းၼုမ်ႇႁဝ်းၶႃႈ ၸိူဝ်းၶိုၼ်ႈမႃးမိူဝ်ႈလဵဝ်ၼႆႉ ပေႃးတေတူၺ်းၼိူဝ်သူဝ်ႇသျႄႇၵေႃႈ လႆႈႁၼ်ဝႃႈ ၶဝ်ႈၸႂ်ၵၢၼ်မိူင်း လႄႈၵေႃႈ ၶဝ်ႈၸႂ်တႃႇတေႁဵတ်းၸွမ်းပိူင်တီႇမူဝ်ႇၶရေႇသီႇၶႃႈၼေႃႈ။ လႄႈၵေႃႈ ၵႆႉႁၼ်ၵူၼ်းၼုမ်ႇ ၵမ်ႈၽွင်ႈ ဢွၼ်ၵၼ်ပၢင်ႇတီႈ ဢၶႂၢင်ႉၽႂ်မၼ်းဝႃႈ ၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ၼၼ်ႉၵေႃႈ ဝၢၼ်ႈမိူင်းဢုပ်ႉပိူင်ႇၽွင်းငမ်းႁင်းၶေႃၼႆႉ ၶဝ်ၵေႃႈၶႂ်ႈႁႂ်ႈမိူင်းတႆးလႆႈမိူၼ်ၵၼ်ၶႃႈ။ ႁဝ်းၶႃႈၵူၼ်းၼုမ်ႇ ၶႂ်ႈလႆႈၶႂ်ႈပဵၼ်ႁႄတႃႉၵေႃႈ ၵူၼ်းလူင် ဢၼ်ၼၼ်ႉၵေႃႈ ဢၼ်လွင်ႈယႂ်ႇတေႃႇၼႃႈၼႂ်းမိူင်းတႆးႁဝ်း မိူၼ်ၸိူင်ႉၼင်ႇ တပ်ႉသိုၵ်းသွင်ၸုမ်းၼႆႉ ႁဝ်းမႃးၽိတ်းထဵင်ၵၼ်ယူႇ။ ယႃႇဝႃႈတေဢွၼ်ႁူဝ်ၸၢဝ်းၶိူဝ်းတႆးႁဝ်း ယႃႇဝႃႈတေဢွၼ်ႁူဝ်ၵူၼ်းၼုမ်ႇၼႂ်းမိူင်းတႆးႁဝ်း ၶိုၼ်ႈသၢင်ႈၶိုၼ်ႈသုင်ၵႂႃႇတီႈမိူင်းၾႅတ်ႇတရႄႇတီႇမူဝ်ႇၶရေႇသီႇၼၼ်ႉၼႃႇ ၶဝ်သွင်ၸုမ်းၵူၺ်းႁူမ်ႈၵၼ်ၼမ်ပႆႇလႆႈ ၶဝ်သွင်ၸုမ်းၵူၺ်းဢုပ်ႇဢူဝ်းၵၼ်တီႈၼိူဝ်ၽိူၼ်တၢင်းလၢႆလႆႈ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၵူၼ်းၼုမ်ႇႁဝ်းၶႃႈၵေႃႈ လႆႈၵႂၢင်ၸႂ် လႆႈဝၢင်းဝိူဝ်းဝႃႈ ႁဝ်းၶႃႈတေၸွမ်းပၢႆးမိူင်းဢၼ်လႂ် ႁဝ်းၶႃႈတေၸွမ်းၸုမ်းဢၼ်လႂ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼုမ်ႇမၢင်ၸိူဝ်းၼႆႉ တိုၼ်းဝႃႈဢမ်ႇၶႂ်ႈလၢတ်ႈယဝ်ႉၶႃႈ ၵၢၼ်မိူင်းၼႃႇ။ ပေႃးတေလၢတ်ႈၵေႃႈ မၼ်းတေပႃးမႃးလွင်ႈသိုၵ်းတႆးႁဝ်းၶႃႈၼႃႇ။ ပေႃးပႃးမႃးၵေႃႈ ႁၼ်တေထဵင်ၵၼ်ၼေႃႈၶႃႈ။ သိုၵ်းတႆးၵေႃႈမႅၼ်ႈ သိုၵ်းတႆးမႂ်းမႅၼ်ႈ ၸုမ်းၼၼ်ႉၽိတ်း ၸုမ်းၼႆႉထုၵ်ႇ မၼ်းတေထဵင်ၵၼ်ၼေႃႈၶႃႈ။ ၵူၼ်းၼုမ်ႇၸိူဝ်းဢမ်ႇၶႂ်ႈထဵင်ၵၼ်ၵေႃႈ တေဢမ်ႇလၢတ်ႈယဝ်ႉၶႃႈ ၶိုၵ်ႉၵၼ်ၼေႃႈ။ မၼ်းၵေႃႈတေပဵၼ်ၸိူင်ႉၼၼ်ၶႃႈ ငဝ်းလၢႆးဝၼ်းမႃးလႄႈ။ သိုၵ်းတႆးႁဝ်း ဢၼ်ယိပ်းၵွင်ႈၵၢင်ႇႁဝ်းၵေႃႈ လၢတ်ႈဝႃႈ တေႃႇသူႈတႃႇၸိူဝ်ႉၸၢတ်ႈၼႆမႃးၵေႃႈ ပီယၢဝ်းၶၢဝ်းႁိုင်ယဝ်ႉၼေႃႈ ႁဝ်းဝႃႈၼေႃႈ ဝႃႈ 60-70 ပီမိူင်းဢႃႈ။ ဢၼ်ၼႆႉႁမ်ႉ တေႃႈလဵဝ်ႁမ်ႉ ဢမ်ႇၸႂ်ႈတိုၵ်းၽူႈၶဵၼ်ယဝ်ႉၼႆ ႁဝ်းႁမ်ႉၶိုၼ်းမႃးတိုၵ်းယိုဝ်းၵၼ်ယူႇ ဢၼ်ပိူင်ပဵၼ်တေႃႈလဵဝ်ၼႆႉၵၼ်ၼေႃႈ။ ၼႆယူႇတီႈၼွင်ႉဢၼ်ပဵၼ်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ သႅၼ်းႁုၼ်ႈ Generation Z ၵေႃႉႁေၵေႃႈ ၶႂ်ႈလၢတ်ႈထိုင်ၸိူင်ႉႁိုဝ်ၽွင်ႈၵႃႈ ၼိူဝ်လွင်ႈၼႆႉၵႃႈႁဝ်းဝႃႈၼေႃႈ။ ၵၢၼ်မိူင်း ပေႃးတေတူၺ်းငဝ်းလၢႆးၵၢၼ်ၼႂ်းမိူင်းတႆးႁဝ်းၶႃႈ မိူဝ်ႈလဵဝ်ၼႆႉ လိုၵ်ႉလိုၵ်ႉမၼ်းၼႆႉၵေႃႈ ၵူၼ်းလူင်ႁဝ်းၶဝ် မီးဝႆႉၽႅၼ်ၵၢၼ်ၸိူင်ႉႁိုဝ်လႄႈၵေႃႈ တေၵႂႃႇလၢႆးတၢင်းၸိူင်ႉႁိုဝ်တႄႉ ႁဝ်းၶႃႈဢမ်ႇႁူႉၶႃႈၼႃႇၼေႃႈ။ ၵူၺ်းၵႃႈ ၵႃႈပႅၵ်ႇၼင်ႇဢၼ်ႁဝ်းၶႃႈႁၼ်လႆႈ ၵႃႈပႅၵ်ႇၼင်ႇဢၼ်ႁဝ်းၶႃႈႁူႉလႆႈတႄႉ ယွၼ်ႉပိူဝ်ႈလၢႆးတၢင်းဢၼ်သိုၵ်းတႆးႁဝ်းၶႃႈႁဵတ်းယူႇယၢမ်းလဵဝ်ၼႆႉ မၼ်းတိုၼ်းပဵၼ် ႁႂ်ႈၵူၼ်းၼုမ်ႇႁဝ်းၶႃႈတႅၵ်ႇၵၼ်ၶႃႈ။ ယဝ်ႉၵေႃႈ မၼ်းႁဵတ်းႁႂ်ႈၵူၼ်းမိူင်းႁဝ်းၶႃႈတႅၵ်ႇၵၼ်ထႅင်ႈၶႃႈ။ ၵူၼ်းမိူင်းႁဝ်းၶႃႈၵေႃႈ ၵပ်းၸႂ်ဝႃႈ ၸုမ်းသိုၵ်းတႆးႁဝ်းမႅၼ်ႈဢိူဝ်ႈ ၸုမ်းလႂ်ၸုမ်းၼၼ်ႉၼၼ်ႉၶႃႈၼႃႇၼေႃႈ။ ၸုမ်းဢၼ်ၵမ်ႉထႅမ်ပွတ်းႁွင်ႇၵေႃႈ ပွတ်းႁွင်ႇမႅၼ်ႈ၊ ဢၼ်ၵမ်ႉထႅမ်ပွတ်းၸၢၼ်းၵေႃႈ ပွတ်းၸၢၼ်းမႅၼ်ႈ။ ၶဝ်ၵူၼ်းလူင်ပွတ်းႁွင်ႇပွတ်းၸၢၼ်းၼႆႉ ထဵင်ၵၼ်ႁိုဝ် ထဵင်ၵၼ်ႁိုဝ် ၼၼ်ႉၵေႃႈ ဢုပ်ႇဢူဝ်းၵၼ်ယူႇႁိုဝ် ဢမ်ႇဢုပ်ႇဢူဝ်းၵၼ်ႁိုဝ်တႄႉ ႁဝ်းၶႃႈဢမ်ႇႁူႉ။ မီးဢၼ်ႁူႉလႆႈၵေႃႈႁူႉ မီးဢၼ်ႁူႉၵေႃႈဢမ်ႇႁူႉ ၼင်ႇၵၼ်ၼႃႇၼေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းၸိူဝ်းဢၼ်ၸႂ်ႉသူဝ်ႇသျႄႇမီႇတီႇယႃႇ ပဵၼ်ၶိူင်ႈမိုဝ်းၶဝ်ႁႂ်ႈၵေႃႈ သေႃႇသူၼ်ႉၼိူဝ်လႅင်းၼႆႉၵေႃႈ မၼ်းမီးမႃးၵူႈဝၼ်းၶႃႈ။ ယွၼ်ႉၶေႃႈၵႂၢမ်းဢၼ်ၶဝ်သေႃႇသူၼ်ႉၼၼ်ႉၵေႃႈ မၼ်းႁဵတ်းႁႂ်ႈ ၸႂ်ၵူၼ်းမိူင်းၶဝ်ၼႆႉ ၶႅၼ်းဝၢင်းပိူဝ်ႈၼႃႇၶႃႈ။ မၼ်းပဵၼ် ပေႃးတေဝႃႈတႄႉမၼ်း ငဝ်းလၢႆးတၢင်းဢၼ်ၶဝ်ႁဵတ်းဢွၵ်ႇမႃးလဵဝ်ၼႆႉ ၵူၼ်းၼုမ်ႇႁဝ်းၶႃႈၵေႃႈ လႆႈၵႂၢင်ၸႂ်၊ ၵူၼ်းမိူင်းႁဝ်းၶႃႈၵေႃႈ လႆႈႁၼ်ၽိတ်း။ ပေႃးတေဝႃႈတႄႉမၼ်း ၵူၼ်းမိူင်းၸိူဝ်းဢၼ်သေႃႇသူၼ်ႉၸိူဝ်းၼၼ်ႉ ၶဝ်ဢမ်ႇတမ်းၼႄလႆႈဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇတႄႉတႄႉႁႄတႃႉၵေႃႈ ၵေႃႈမၼ်းမိူၼ်ၼင်ႇ သြႃႇၶူးသွၼ်ၵေႃႉၼိုင်ႈလၢတ်ႈဝႆႉၶႃႈဝႃႈ ၵေႃႉၼိုင်ႈၵေႃႉၼႆႉ ၵူၼ်းဢၼ်ၽႅဝ်ၼိူဝ်သူဝ်ႇသျႄႇမီႇတီႇယႃႇ ဢၼ်တၢင်းၼႆႉ မၼ်းတိုၼ်းပဵၼ် ၶူးသွၼ်ပိူၼ်ႈဢဝ်ၼၼ်ႉၶႃႈၼႃႇၼေႃႈ။ ၶေႃႈၵႂၢမ်းဢၼ်ၽႅဝ်မႃးၼိူဝ်သူဝ်ႇသျႄႇမီႇတီႇယႃႇၼႆႉ ၽိတ်းႁိုဝ်ထုၵ်ႇၵေႃႈ မၼ်းၽႅဝ်မႃးတၢင်းပိူၼ်ႈလႄႈ ဝႃႈၵူၼ်းဢၼ်ႁၼ်မၼ်း ၵူၼ်းဢၼ်တိတ်းတၢမ်းမၼ်းၼမ်ၵေႃႈ ၶုင်ပဵၼ်ဢၼ်မႅၼ်ႈလၢႆၼၼ်ႉၵူၺ်းၶႃႈ။ ဢူဝ်ႇၶေႇ ပေႃးၼႆၼႆ ပီႈၶႂ်ႈၶိုၼ်းထၢမ်တူၺ်း လွင်ႈ PDF ဢၼ်ပဵၼ်သိုၵ်းၵႅတ်ႇၶႄၵူၼ်းမိူင်းၼႆႉၽွင်ႈၼွင်ႉ။ ယွၼ်ႉဝႃႈၼွင်ႉၶဝ်ပဵၼ် Generation Z ၼေႃႈ ဢၼ်လႆႈပႆ ႁဝ်းဝႃႈပႆတၢင်းႁူမ်ႈသဵၼ်ႈလဵဝ်ၵၼ်မႃးၼႆၵေႃႈ ဝႃႈလႆႈၼႃႇ တင်းဢၼ်ပဵၼ်ၸိူဝ်းၽူႈႁတ်းႁၢၼ်သႅၼ်းႁုၼ်ႈမႂ်ႇၶဝ်ၼၼ်ႉၼႃႇ။ ယူႇၶႄႇၼွင်ႉၶဝ်တေႁူႉလွင်ႈၼႆၵၼ်ၼေႃႈ ႁဝ်းဝႃႈၼေႃႈ။ မိူင်းတႆးႁဝ်းၼႆႉ မီးၸုမ်း PDF ၼမ်မူႇႁႃႉၼွင်ႉ။ ၼႂ်းၵၢၼ်လုၵ်ႉၽိုၼ်ႉသိုၵ်းယိုတ်းမိူင်းၼႆႉၶႃႈၼေႃႈ ဢၼ်ပဵၼ် PDF ၶဝ်ၼႆႉၵေႃႈ လႆႈဝႃႈပဵၼ်ၸုမ်းဢၼ်ၵူၼ်းမိူင်း ႁၵ်ႉႁူမ်ၸူမ်းပႅင်းလႄႈၵေႃႈ ယုၵ်ႉယွင်ႈတႄႉတႄႉဝႃႈဝႃႈၶႃႈ။ လႄႈၵေႃႈ ယူႇတီႈၼႆႈႁႄႉၵေႃႈ ၶႂ်ႈလၢတ်ႈဝႃႈ ၵူၼ်းၼုမ်ႇၸိူဝ်းဢၼ် ၸုၼ်ႉပွႆႇပႅတ်ႈၵၢၼ်ငၢၼ်းသုၼ်ႇတူဝ်ၸဝ်ႈၵဝ်ႇ ၸုၼ်ႉပွႆႇပႅတ်ႈလွင်ႈၶိုၼ်ႈယႂ်ႇမူၼ်ႈလႅင်းၸဝ်ႈၵဝ်ႇႁႄႉ ၵႂႃႇၶဝ်ႈႁဵတ်းသိုၵ်း PDF ၸိူဝ်းၼႆႉၵေႃႈ မၼ်းတေယုၵ်ႉယွင်ႈၼမ်ႉၸႂ်ၶဝ်တႄႉတႄႉၼၼ်ႉၶႃႈၼႃႇၼေႃႈ။ ၵမ်ႈၽွင်ႈၼႆႉ ယိူင်းဢၢၼ်းပဵၼ်မေႃယႃ လႄႈၵေႃႈ ယိူင်းဢၢၼ်းပဵၼ်ဢိၼ်ႇၵျိၼ်ႇၼီႇယႃႇ မၼ်းၵေႃႈ ယိူင်းဢၢၼ်းသုင်သုင်ဢႃႉၶႃႈ။ ၵူၺ်းၵႃႈ ၶဝ်ၵေႃႈယွမ်းၸုၼ်ႉပွႆႇပႅတ်ႈႁႄႉ ၵႂႃႇၶၢမ်ႇယၢပ်ႇတုၵ်ႉၶ လႄႈၵေႃႈ ၽွမ်ႉၵၼ် သၢၼ်ၶတ်းသိုၵ်း တိုၵ်းၶိုၼ်းသိုၵ်းယိုတ်းမိူင်း ၸိူဝ်းၼႆႉၼႆႉ မၼ်းတေယုၵ်ႉယွင်ႈတႄႉတႄႉၼႃႇၶႃႈၼေႃႈ။ ဢၼ်ၼႆႉၼႆႉ ပေႃးၶႃႈတေမႃးတူၺ်းၼႆႉ ဢၼ်ႁၢဝ်ႈႁႅင်းလိူဝ်ပိူၼ်ႈၵေႃႈ တေပဵၼ်ၸိူဝ်း ၽၢႆႇၶုၼ် ၼၼ်ႉၵေႃႈ မိူင်းယၢင်း ယၢင်းၶဝ် ၸိူဝ်းၼၼ်ႉၼႃႇၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈၵေႃႈ လႆႈႁၼ်လႆႈငိၼ်းၶၢဝ်ႇဝႃႈမီးယူႇၶႃႈ။ PDF ၼႂ်းမိူင်းတႆးၼႆႉ ပေႃးတေတူၺ်း သတဵတ်ႉမႅၼ်ႉ ဢၼ်ၶဝ်ထုၵ်ႇဢွၵ်ႇမႃးၼႆႉၵေႃႈ ၶႂ်ႈဝႃႈမီးၵူႈဝဵင်းဢေႃႈ ႁဵတ်းၼင်ႇၼၼ်ၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉဝႃႈၶဝ်မီးတႄႉႁိုဝ် ဢမ်ႇမီးတႄႉႁိုဝ်ၵေႃႈ ၶႂ်ႈယဝ်ႉ ၵူၼ်းမိူင်းၼႆႉ လႆႈႁူႉဝႃႈ ႁဝ်းမီးတီႈပိုင်ႈဢိင် တႃႇတေတိုၵ်းၶိုၼ်း သိုၵ်းယိုတ်းမိူင်းဢေႃႈၼႆၶႃႈ မီးႁႅင်းၸႂ်မႃးၶႃႈ။ လႄႈၵေႃႈ ႁူမ်ၸူမ်းၸွမ်းတီႈဢၼ်ၶဝ်ၶွတ်ႇၽွတ်ႈမႃးၼၼ်ႉၶႃႈ။ တူၺ်းတီႈသတဵတ်ႉမႅၼ်ႉၶဝ်ဢႃႈ ပႆႇႁူႉၼမ်ႉႁူႉတူဝ်မၼ်း။ ဢေႃႈၶႃႈ ဢေႃႈၶႃႈ။ ထႅင်ႈဢၼ်ၼိုင်ႈႁၢမ်းၼေႃႈ ပေႃးႁဝ်းမႃးလၢတ်ႈၶိူဝ်းသိုၵ်းမဢလႃႉယိုတ်းမိူင်းၼႆ ဢၼ်ပႃးဢမ်ႇပဵၼ်ၼႆႉ မီးဢၼ်ၵၼ်ၼေႃႈ ႁဝ်းဝႃႈၼေႃႈ မိူၼ်ၸိူင်ႉၸုမ်းလူင်ပွင်ၸိုင်ႈ ႁွမ်ႁူမ်ႈ NUG CRPH ၶဝ်ၸိူဝ်းၼႆႉ ယၢမ်းလဵဝ်ၵေႃႈ လႆႈဝႃႈ ၼွၵ်ႈလိူဝ်ၸိူဝ်းပဵၼ်ၸုမ်းလဵဝ်ၵၼ်တင်းသိုၵ်းမၢၼ်ႈမဢလႃႉၼၼ်ႉၼေႃႈ ၵူၼ်းမိူင်းမၢၼ်ႈပတ်းပိုၼ်ႉၼႆႉ လႆႈဝႃႈၵမ်ႉထႅမ် NUG CRPH ယုမ်ႇယမ်ၼိူဝ်ၶဝ် ၸႂ်ယႂ်ႇၼိူဝ်ၶဝ်ၼၼ်ႉၼႃႇၼေႃႈ။ ၼွင်ႉလူး ဢၼ်ပဵၼ်ၵူၼ်းၼုမ်ႇတႆး ၵျႅၼ်ႇၼေႇရေးသျိၼ်း Z တႆးၵေႃႉႁႄႉ ႁၼ်ထိုင်ၼိူဝ် NUG CRPH ၼႆႉၸိူင်ႉႁိုဝ်။ လႄႈၵေႃႈ ယူႇတီႈၵူၼ်းၼုမ်ႇတႆးၵေႃႉၼိုင်ႈ ၶႂ်ႈလၢတ်ႈၼိူဝ် NUG ၶဝ် PDF ၶဝ်တႄႉၵေႃႈ ၶႂ်ႈႁႂ်ႈၶဝ်လဵပ်ႈႁဵၼ်းႁူႉလွင်ႈၼႂ်းပိုၼ်ႉတီႈလီလီငၢမ်းငၢမ်းၵွၼ်ႇ ၸင်ႇၵွႆႈလၢတ်ႈ ၸင်ႇၵွႆႈႁဵတ်း မၼ်းတေၶႅမ်ႉ။ ယွၼ်ႉပိူဝ်ႈသင်လႃႇၼႆ ၶဝ်ၵေႃႈပဵၼ်မုၵ်ႉၸုမ်းဢၼ်ၵမ်ႇၽႃႇတင်းသဵင်ႈႁူႉၶႃႈ။ ပိူၼ်ႈတေယုမ်ႇၶဝ် ပိူၼ်ႈတေႁၼ်ထိုင်ၼိူဝ်ၶေႃႈၵႂၢမ်းၶဝ်ၼႆႉ ၼၵ်းလိူဝ်သေဢၼ်ၵူၼ်းမိူင်းပိုၼ်ႉတီႈလၢတ်ႈ။ ၵွပ်ႈပိူဝ်ႈၼၼ် ၶႂ်ႈႁႂ်ႈၶဝ် ထူၼ်ႈတူၺ်းသဵင်ၵၢင်ၸႂ်ၵူၼ်းမိူင်းၵွၼ်ႇ လႄႈၵေႃႈ ၶႂ်ႈႁႂ်ႈၶဝ် ဝူၼ်ႉႁၼ်ထိုင် ငဝ်းလၢႆးၼႂ်းပိုၼ်ႉတီႈၵွၼ်ႇ။ ၶႂ်ႈလၢတ်ႈၸိူင်ႉၼၼ်ဝႆႉၶႃႈ။ ဢေႃႈၶႃႈ ပေႃးၼႆ ၶေႃႈထၢမ်ၵမ်းလိုၼ်းၼႆႉတႄႉၵေႃႈ ၶႂ်ႈထၢမ်ၼွင်ႉဝႃႈ ဢိင်ၼိူဝ်ၵူၼ်းမိူင်းလုၵ်ႈယႂ်ႇၼုမ်ႇထဝ်ႈ ပတ်းပိုၼ်ႉတင်းမိူင်းႁူမ်ႈတုမ် ႁူမ်ႈၵၼ်ႁႅဝ်းၵေႃႈ တေႃႇသူႈသိုၵ်းမၢၼ်ႈယိုတ်းမိူင်းယူႇၼႆႁေ ႁဝ်းဝႃႈ တႃႇႁႂ်ႈဢွင်ႇမၢၼ်ထိုင်တီႈယိူင်းမၢႆၵူၼ်းမိူင်းၵူႈၵေႃႉၼၼ်ႉၼႆ ယူႇတီႈၼွင်ႉပဵၼ်ၵူၼ်းၼုမ်ႇ ၵျႅၼ်ႇၼေႇရေးသျိၼ်း Z ၼႂ်းတႆးႁဝ်းၵေႃႉၼိုင်ႈႁေၵေႃႈ ၼွင်ႉႁၼ်ထိုင်ဝႃႈ ႁဝ်းထုၵ်ႇလီမီးလၢႆးတၢင်းၸိူင်ႉႁိုဝ်ၽွင်ႈၶႃႈ။ ပေႃးၵဵဝ်ႇလူၺ်ႈလွင်ႈသိုၵ်းယိုတ်းမိူင်းၼႆႉၶႃႈၼေႃႈ ဢၼ်ႁဝ်း ၶၵ်ႉ တေလႆႈဝႃႈ ၶၵ်ႉတွၼ်ႈထႅင်ႈဢၼ်ၼိုင်ႈ ဢၼ်လွင်ႈယႂ်ႇ ၼႂ်းၵၢၼ်လုၵ်ႉၽိုၼ်ႉသိုၵ်းယိုတ်းမိူင်းၼႆႉ မၼ်းတေပဵၼ် CDM ၶဝ်ၶႃႈဢေႃႈ။ ၵွပ်ႈပိူဝ်ႈၼၼ် ၶႂ်ႈတိုၵ်းသူၼ်းမွၵ်ႇလႃႈထိုင်တီႈၵူၼ်းၸိူဝ်းဢၼ်မီးၼမ်ႉၸႂ်ၸေႇတၼႃႇၶဝ် ၵႃႈပဵၼ်ၼင်ႇၸွႆႈလႆႈ ၶႅၼ်းတေႃႈၸွႆႈထႅမ်သေၵမ်း။ ၵူၼ်းၸိူဝ်းဢၼ် ၺႃးဝႆႉမတ်ႉ 505 ၵေႃႈလီ ၺႃးဝႆႉတၢင်ႇၸိူဝ်ႉတၢင်ႇပိူင်ၵေႃႈလီ ၼၼ်ႉၶႃႈၼေႃႈ ဢၼ်လႆႈပၢႆႈမဵတ်ႉယူႇ ၸိူဝ်းၼၼ်ႉၵေႃႈ ၶႅၼ်းတေႃႈသိုပ်ႇၶဵင်ႈၶႅင် ၶႅၼ်းတေႃႈသိုပ်ႇတေႃႇသူႈပၼ်သေၵမ်း။ ဢမ်ႇဝႃႈၸိူင်ႉႁိုဝ်ၵေႃႈၶႃႈ ပေႃးႁဝ်းၶႃႈယိၼ်းလႆႈၵေႃႈ ႁဝ်းၶႃႈတေပဵၼ်တႅင်ႈၶမ်းယူႇ ၼၼ်ႉၶႃႈၼေႃႈ။ တွၼ်ႈတႃႇၵၢၼ်လုၵ်ႉၽိုၼ်ႉဢၼ်ၼႆႉ တေထိုင်တီႈထိုင်တၢင်းဢွင်ႇမၢၼ်ၵႂႃႇၼၼ်ႉ ႁဝ်းၶႃႈ ၶၢမ်ႇယႃႇပၼ်ထႅင်ႈဢိတ်းၼိုင်ႈ လႄႈၵေႃႈ ၼင်ႇႁိုဝ် လုၵ်ႈယိင်းလုၵ်ႈၸၢႆးႁဝ်းၶႃႈ ဝၼ်းမိူဝ်းၼႃႈ တေဢမ်ႇလႆႈၶၢမ်ႇတၢင်ႇသိုၵ်းယိုတ်းမိူင်း တေဢမ်ႇလႆႈၶၢမ်ႇတၢင်ႇၸဝ်ႈဢႃႇၼႃႇၶဝ်မႃးတဵၵ်းတဵင်ပႄႉၵိၼ်ႁဝ်းၼႆႉ ႁဝ်းၶႃႈလုၵ်ႉၽိုၼ်ႉလႆႈၵႃႈၵေႃႈ ႁဝ်းၶႃႈလုၵ်ႉၽိုၼ်ႉ၊ ႁဝ်းၶႃႈတေႃႇသူႈလႆႈၵႃႈၵေႃႈ ႁဝ်းၶႃႈတေႃႇသူႈ။ ယဝ်ႉၵေႃႈ တွၼ်ႈတႃႇႁဝ်းၶႃႈတေတိုၵ်းၶိုၼ်းသိုၵ်းယိုတ်းမိူင်းၼႆႉ ႁဝ်းၶႃႈလူဝ်ႇမီးၵွင်ႈၵၢင်ႇလၢၵ်ႈၼၢၵ်ႈလႄႈ ပေႃးၸွႆႈထႅမ်လႆႈၵေႃႈ ၶႅၼ်းတေႃႈၸွႆႈထႅမ် တႃႇၼင်ႇၵူၼ်းမိူင်းႁဝ်းၶႃႈပဵၼ်လႆႈ ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၵူၼ်းၸိူဝ်းဢၼ်ယၢမ်းယဝ်ႉဝႆႉၸိူဝ်းၼၼ်ႉၶႃႈဢေႃႈ သမ်ႉဝႃႈၶဝ်ၵေႃႈတူၵ်းၶွၵ်ႈဢွၵ်ႇမႃးၶိုၼ်းယဝ်ႉၵေႃႈ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈ ၽွမ်ႉႁူမ်ႈ ယႃႇပေၸႅၵ်ႇၽႄဝႃႈ မၼ်းၼႆႉယၢမ်းတူၵ်းၶွၵ်ႈမႃးယဝ်ႉၶႃႈ ၶႂ်ႈဝဵၼ်းၵေႃႉမၼ်းၸိူဝ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၽွမ်ႉၵၼ်ယူႇ ပေႃးဝႃႈႁဝ်းၶႃႈၼမ်ႉၵႅၼ်ႇၶႅင်ယူႇၼႆၸိုင် ဝၼ်းၼိုင်ႈမႃး ႁဝ်းၶႃႈၵေႃႈတေထိုင်တီႈထိုင်တၢင်း ဢၼ်ႁဝ်းၶႃႈယိူင်းဢၢၼ်းဝႆႉယူႇ ဢေႃႈ ၶႂ်ႈလၢတ်ႈၼႄၼင်ႇၼႆၶႃႈ။ ဢေႃႈၶႃႈ ၼွင်ႉတီႈၸႂ်ယႂ်ႇၸႂ်ယၢဝ်းႁေ ၶႂ်ႈၼႄတူဝ်ထူပ်းလွင်ႈၼွင်ႉ ၵေႃႉလဵၵ်ႉလဵၵ်ႉဢွၼ်ႇ ဢႃႇယု 20 ပီႁေၵေႃႈ လႆႈလတ်းၽၢၼ်ႇမႃး ၼႂ်းၵႄႈၽေးၶဵၼ်သိုၵ်းမၢၼ်ႈ ဢၼ်ၼႆႉၵေႃႈ လူင်လၢင်ၼႆႉၼႆ ပီႈၶဝ်ၵေႃႈ ၶွပ်ႈၸႂ်ထိုင်ၼွင်ႉတႄႉတႄႉဝႃႈၶႃႈဢေႃႈၼွင်ႉ။ ႁႂ်ႈယိူင်းမၢႆႁဝ်းႁႃးပီႈၼွင်ႉ ၸဵဝ်းဢွင်ႇမၢၼ်ထိုင်တီႈသေၵမ်းၼႆ ပီႈယွၼ်းသူးမုင်ႈမွင်းၸိူင်ႉၼႆၶႃႈဢေႃႈ။ ယိၼ်းၸူမ်းၶႃႈ ပီႈႁွမ်။ ဟုတ်ကဲ့ ဗိုလ်မှူး မိုင်းအိုက်ကျော်လားရှင့်။ Hello ဟုတ်ကဲ့ရှင့် ဗိုလ်မှူး ကြားရလားရှင့်။ ဟုတ်ကဲ့ရှင့် ဗိုလ်မှူး ကျမ မီဒီယာက သတင်းထောက်ပါရှင့်။ ဟုတ် ဗိုလ်မှူးရေ ဟိုဟာ နည်းနည်းလောက် သတင်း အင်တာဗျူး လုပ်ချင်လို့ပါရှင့်။ ဗိုလ်မှူး အချိန်ရလား မသိဘူးရှင့်။ ဟုတ်ကဲ့ပါ။